ၸႂ်ႈတွင်ႉၼႂ်းပုမ်ၵေႃႈဝႃႈ။ ၼႆၵေႃႈ ၶိုၵ်ႉတႄႉလၢႆ မိူဝ်ႈၵူၼ်းၼႆႉ ၶႂ်ႈလႆႈယိၼ်း တႆးၸွၼ်ႈမိူင်းၵႆၼႃႇ ယၢမ်းမိူဝ်ႈႁဝ်းၵေႃႈ လဝ်ႈလႄႇႁၼ်မႃး။ ၸင်ႇဝႃႈၵႃႈၼႆႉတႄႉ မိူဝ်းၵႂႃႇႁွတ်ႈၵၢၼ် ႁွတ်ႈၵျွင်း ၵႂႃႇသေတႃႉၼႆၵေႃႈ ဢၼ်ၼႃႇ ဢမ်ႇငၢႆႈငၢႆႈၼင်ႇၵဝ်ႇဝႃႈ။ ပွတ်းမိူင်းလႅင်းမႃးၵေႃႈ ဢမ်ႇတေႃႇတေႃႇ ႁႂ်ႈလိူၼ်ႁႃႈ သိပ်းဝႃးဝႃႈ လိူၼ်ၸွတ်ႇ သိပ်းဝႃးဝႃႈ လုၵ်ႈလၢၼ်မႃးၵၼ်တေႃးၵမ်းၼႆႉ ႁႂ်ႈဢူႈထဝ်ႈမႄႈထဝ်ႈၶဝ် ၵမ်သိၼွၼ်းၵျွင်း တေလူဝ်ႇလႆႈယွၼ်းၵုသူဝ်ႇ ဢၵျူဝ်းပူဝ်ႇၸွမ်းပၼ်ႁိုဝ်။ ဢၼ်ၼႆႉၵေႃႈ ၵႂႃႇႁၼ်မႃး လုၵ်ႈလၢၼ်ၶဝ်ၵေႃႈ ထိုင်မႃးလိူၼ်ႁႃႈလိူၼ်ၸွတ်ႇ ဢဝ်ၵမ်းၼႆႉ ၵႂႃႇၵၼ်တေႃးၵူၼ်းထဝ်ႈ သမ်ႉၼႆဝႃႈၼေႃႈၼႆႉ ဢဝ်တီႈမၢၵ်ႇၵွပ်ႇၵူၺ်ႈဝႃႈ မၢၵ်ႇၸွၵ်းဝႃႈ သိမ်ႇဝႃႈ ၸေႈၸေႈၸုင်ၸုင် ပူႇရမ်ႇ ၵႂႃႇၵၼ်တေႃးၵူၼ်းထဝ်ႈ သေၵျွင်းသေၶႃႈဝႃႈ ၼမ်ၵမ်ၵိမ်ယႃႈ ယၢမ်းမိူဝ်ႈလုၵ်ႈလၢၼ်ဝႃႈၼႆၵေႃႈ မိူဝ်ႈၵၼ်တေႃးၸဝ်ႈၵူၼ်းထဝ်ႈၼႆၵေႃႈ မၼ်းၼႅတ်ႈၼႃႇၼႃႇ ၼင်ႈၵွင်ႈယွင်ႈသေလႄႈ မိုဝ်းလႄႈဝွမ်ၵႆႉၽၼ်း ၸဝ်ႈၵူၼ်းထဝ်ႈ ႁဵတ်းၼႆၵွၼ်ႇၼေႃႈ။ ၸင်ႇဝႃႈၵႃႈၼႆႉ လုၵ်ႈလၢၼ်ၵေႃႈ ဢီႈသင်ၵေႃႈ ဢမ်ႇႁူႉဝႃႈၼႃႇ ယဵမ်ႈ ပေႃးၶေႃႈလူယဝ်ႉ ၸင်ႇဝႃႈၼႆ ဢူၺ်းၵေႃႈ ၶႂ်ႈၵႂႃႇၼၼ်ႉၼႆယဝ်ႉ။ ပေႃးႁေႃးယဝ်ႉဝႃႈ ၵဝ်ၸင်းၼႃႇ တဵၼ်းဢၢႆသိၼ်ၶဝ်ၼႆၼႆဝႃႈ ၶိုၼ်းၼၼ်ႉ မႂ်းယႃႇပေမိူဝ်းလႄႈဝႃႈ ၸွပ်ႇပေႃးႁေႃးၵႂႃႇၼႃႇ ဢီႈသင်ၵေႃႈ ဢမ်ႇႁူႉ မႂ်းႁေႃးယဝ်ႉ ႁေႃးယဝ်ႉ ဢၼ်ၼႆႉလႄႈ ပွင်ႇယူႇလၢႆ ပေႃးၶိုၵ်ႉၶိုၵ်ႉ ၼၢင်းၼုမ်ႇသၢဝ်ၸႃႉ ၸိုၼ်းမၼ်းလႄႈ မႃးထွမ်ႇလႄႈၵေႃႈ ၶမ်းယႃႇပေၼႅတ်ႈ ႁဵတ်းၼၼ်ၵႂႃႇၼေႃႈ။ ၸႂ်ႈတႄႉၼႆလႄႈၼႃႇ။ ၸင်ႇဝႃႈၵႃႈၼႆႉ ၵူၼ်းထဝ်ႈၵေႃႈ မၼ်းဝိုၼ်ၵၼ်ဢဝ် ၵူၼ်းထဝ်ႈၵေႃႈ ႁေႃးသမ်ႉပီဝႃႈ ၸီႉၸွမ်ၸေႃးၸေး ၸုမ်ႇၸူးၸေး ဢမ်ႇၸႄႈဝႃႈ ၸူးၸူးၸေး ဢမ်ႇၸႄႈ ၸူးၸေး ဢႃႇယုဝၼ်ႇၼႃႇ ႁူဝ်ၸႂ်ႁူဝ်ၶေႃးလႃႈ လုၵ်ႈၵဝ်လၢၼ်ၵဝ်။ ၼႆ ပိူၼ်ႈဝႃႈ ယိၼ်းၵေႃႈယိၼ်းပၢႆး ဢွမ်ႈဢႅမ်ႈတၢပ်ႇၶွင်လၢႆ ၸဝ်ႈပိူၼ်ႈဝႃႈၼေႃႈ ၵူၼ်းၼၼ်ႉ ၶိုၼ်ႈတွၼ်းၸဵတ်းထူး ၽွမ်ႉၸၢင်ႈၸၢင်ႈဝႃႈ ဢၼ်ၸႃႉၵူၼ်းထဝ်ႈၵူၼ်းၵႄႇၶဝ် ပိူၼ်ႈမႃးၸူး ပေဝႃႈၵွၼ်ႇသင်ႇၵဝ်လဵင်ႉၵဝ်လႅၼ်ႈၼႃႇ ၶႃႈၼႆၼေႃႈ။ ၸဝ်ႈလုၵ်ႈလၢၼ်ၵေႃႈ ၸင်ႇဝႃႈ ယဵမ်ႈယဵမ်ႈယဵမ်ႈ ပေႃးၵူၼ်းထဝ်ႈၵေႃႈ သမ်ႉၸေႃႇၸူး ၸူးၸႄႈ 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 ၵေႃႈဝႃႈ တၢၼ်ႇၵၼ်ၸၢင်ႈၺႃးၵၼ်လူင်ၼႆ ႁဝ်းၵေႃႈ လဝ်ႈလႆႈႁၼ်မႃး။ ၼၢင်းသၢဝ်ၵေႃႈဝႃႈ ပီႈပီႈၼႃႈ ပီႈၼႃႈ ၼႆဝႃႈ ထိုင်ဢယၵ်ႉၵူတ်ႉၶႃႈ ထိုင်လိူၼ်ႁႃႈ သဵင်ႈဝႃႈၼႃႇ မၼ်းပဵၼ်လိူၼ်ႁႃႈၵေႃႈ မၼ်းပဵၼ်ၶၢဝ်းလႅတ်ႇ မႆႈဝီႈၼႃႈ ဝၼ်းၸဝ်ႈပၼ်ႇၵုၺ်ႇၶႅင် တင်းယိင်းတင်းၸၢႆး လူင်းတဵၵ်းၼမ်ႉလိၼ် သႅင်ဢၢပ်ႇသုၵ်ႈဝႃႈ တင်းယိင်းတင်းၸၢႆး လူင်းတဵၵ်းၼမ်ႉၶုၼ်သႂ်သွၼ်းလူး ပၢင်ႇဢဝ်ၸဝ်ႈၵူႈတေႃႇလူင်းၵျွင်း လုမ်းပွင်ၵၼ် သဵင်ႈယွၼ်းၼိပ်ႉပၢၼ်ႇ ၽြႃးတီႈတဵင်ႈၶေႃပိူၼ်ႈသွၼ်းဝႆႉ ၵုင်ႇသွၼ်းၼၼ်ႉၼႃႇ။ ၼႆၵေႃႈ ၸင်ႇဝႃႈၼႆ ထွမ်ႇၵွၼ်ႇမင်ႇၵလႃႇၵျေႃႇ ၸၢႆးၶႃႈမေႃၵွၼ်ႇ ၼမ်ႉပၼ်ႇၽၼ်ၼၼ်ႉ ၸဝ်ႈၵုင်ႇသွၼ်း ပေႃးယဝ်ႉယဝ်ႉ သီၶျွင်ႇသီၶႃႈ မႃးၵၼ်တေႃးၸဝ်ႈၵူၼ်း ထမ်ႇမၼ်ႇမႃႇယႃႇ ၵူၺ်းၵႃႈ ၼၢင်းၵေႃႈ ႁေႃးလၢတ်ႈပီႈပီႈ ဝၼ်းယင်းၵွၼ်ႇလၢတ်ႈၸူးၵၼ်ၼႆၵႂႃႇ။ ၸဝ်ႈၼၼ်ႉတႄႉ လုၵ်ႈလၢၼ်ၶဝ်ၵေႃႈ ႁေႃးပီႈပီႈဝႃႈ ထိုင်လိူၼ်ႁႃႈတီႈၶႃႈ ပီၵဝ်ႇၵႂႃႇပီမႂ်ႇမႃး ႁဝ်းၶႃႈၶုၵ်းၸႂ် ပေႃႈထဝ်ႈမႄႈၵႄႇဝႃႈၼႃႇ။ ပေႃးလႆႈၽိတ်းသူပ်းၽိတ်းၵႂၢမ်း ၵႃႈယႃႇၵမ်သၢမ်ပႃး ၵႃႈယႃႇၵမ်သီႇပႃး မၼ်းဢဝ်ၵမ်သၢမ်ပႃး တူၺ်းတူၺ်း ၶိူဝ်းမိူင်း 10 ပႃး ၵူဝ်မႃး ၵူဝ်ႁိူင်း ၵူဝ်ပိူင် ၵူဝ်ပဵၼ်တၢင်းၶဵၼ် ၵူဝ်လႆႈဝႃႈၼႃႇ ယဵပ်ႇယမ်တၢမ်ငဝ်းၵူၼ်းထဝ်ႈဝႃႈၼႃႇ ယွၼ်းဢဝ်ၵျူဝ်းတၢင်းဢီႈတၢင်ႇဝႆႉ ၶီႈမွမ်ၸွမ်ႁူဝ် လၢတ်ႈပီႈပီႈၵႂႃႇၼၼ်ႉ ဢၢင်ႈၵဝ် ယၢမ်းမိူဝ်ႈ ၵတ်းတေႃႇၸဝ်ႈၵူၼ်းထဝ်ႈ ၵူႈႁိူၼ်း ၵူႈႁိူၼ်း ယႃႇပႆလိုမ်း။ ၸင်ႇဝႃႈၼႆတႄႉ ၵူၼ်းထဝ်ႈၵေႃႈ ႁေႃးပီႈပီႈၼႃႇ လႅၼ်ႈလုၵ်ႈၵဝ်လၢၼ်ၵဝ်ၼႆၼႃႇၼႆႉ ၸင်ႇဝႃႈ လိူၼ်ႁႃႈၼႆတႄႉၼႆဝႃႈ ပီၵဝ်ႇၵႂႃႇပီမႂ်ႇမႃး သူလုၵ်ႈၵေႃႈ သူလၢၼ်ၵူဝ်ၽၢၼ် ႁူႉလွင်ႈၵူဝ်ၶွင်လႄႈ ၵူဝ်လႆႈမီးၽေးၵိၼ်ၶွင်ၼင်ႇၶႃႈ ၽေးၶဵၼ်သၢမ်သမ်ႇ ၵူဝ်လႆႈတၢမ်ႇတဵင်ႈၶိင်း ၵူႈၸၢႆးယိင်းၼုမ်ႇထဝ်ႈဢၼ်ၼႆႉ ႁေႃးပၼ်လုၵ်ႈလၢၼ်ၵေႃႈ ပီႈပီႈ ပီႈၶႃႈမၼ်းၵႃႈၼေႃႈ။ ၸဝ်ႈပေႃးဢမ်ႇႁေႃးပီႈဝႆႉၼႆ ယွမ်ႈယွမ်ႈ ယေႃးယေႃး ယွမ်ႈယေႃးမႃး ပေႃးၼၼ်တႄႉ မၼ်းပႆႇသၢင်ႈ တေႃႇဝႃႈၵိၼ်ၶဝ်ႈသၢၼ်လုၵ်ႈလၢၼ်တႄႉ တူၺ်းတွင်ႉပေႃးပဵင်းဢိူဝ်ႈၼၼ်ႉ။ ၸဝ်ႈၵေႃႈလႆႈတႅမ်ႈမႃးလႆႈ ၸၢင်ႈၸၢင်ႈၵႂႃႇၼႃႇ ၶူပ်ႇၵႂႃႇလူႇၵႂႃႇတၢၼ်းၵေႃႈ ဢူၺ်း သႅင်ဢိူၺ်း။ သၢဝ်မႄႈမၼ်းၼႆႉ ၸၢမ်းၵွႆႈတွင်း မိူဝ်ႈၵွၼ်ႇသင်ႇသေႃးတေႃႇလွႆးလွႆး။ ၸင်ႇဝႃႈၼႆၼႃႇ ၶူပ်ႇၵႂႃႇလူႇၵႂႃႇတၢၼ်း ဝႃႈၼႆၵေႃႈ ဝႃႈၼႃႇ မိူဝ်ႈပႅတ်ႇၶမ်ႈ လွင်ႈပႅတ်ႇၶမ်ႈဝႃႈ လွင်ႈတၢင်းလူႇၼႆႉ မႃးတႃႇၼတႃႇသႃႇ တႃႇၼသႃႇယႃႇ ဝၢင်းၵေႃႉ ပေႃးၵႂႃႇလူႇၵႂႃႇတၢၼ်းဝႆႉၼႃႇ မၢၵ်ႇလႅင်တႅင်ၶႅမ်ႉ မႃးၵေႃႈ လုၵ်ႈၵွၵ်ႉလုၵ်ႈၵႅင်ႉၼႆႉ ဢဝ်ၵႂႃႇလူႇၵႂႃႇလၢႆလႃႈ မႃးလုၵ်ႈလိင်းဝႆႉၵိၼ်ၼႃႇ ဢေး လုၵ်ႈဝႆႉၼၼ်ႉၼႆမႃး ၼႆၵေႃႈ ၵႆႉယိၼ်းဢဝ် ယႂ်ႇယႂ်ႇ ၶဝ်ၶၢၼ်ႉယိၼ်းၼႃႇ တႆးတွၼ်ႈမိူင်းယေႃးတႄႉၵေႃႈ ဢေႃႈ မိူင်းယေႃးၼႆႉၼႃႇ။ ၼႆႉလႄႈ ၸင်ႇဝႃႈ ဢေႃႈ ပိူၼ်ႈဝႃႈ တႃႇၼတႃႇသႃႇၼႆႉ မၼ်းတေႃႇတေႃႇဝႃႈၼႃႇ ၵႂႃႇႁႃသိုဝ်ႉမၢၵ်ႇသိုဝ်ႉတႅင် ႁဵတ်းပဵၼ်ၶူဝ်းလူႇဢေႃးၸႃႇ ပၼ်ႇၼႃႇမႃးမုပ်ႉဝႆႉဝႃႈ မိူဝ်းၶိုၼ်ႈၵျွင်း တေႃႇဝုၼ်ၸဝ်ႈၸၢင်ႈၶဝ်ၼႃႇ။ ပိူၼ်ႈဝႃႈ တႅင်ႇၼႆႉ လုၵ်ႈၵႃႈၶႃႈ ၸပ်းၶႂၢႆး သီမူၺ်း ၸပ်းၶႂၢႆးၶႃႈ ဢမ်ႇလႆႈၶႃႈ သီမူၺ်း တိုၵ်ႉၼိင်ႈၼိင်ႈ ဢဝ်ဝႃႈ ၼႆၸင်ႇဝႃႈ မႃးလူႇၵေႃႈ ပဵၼ်တႃႇၼ တႃႇသႃႇ ဢမ်ႇၵျႃႉမၼ်ႈမၼ်ႈ ပီၶမ်ႈမၼ်းၵၢၼ်ႇ ဢေႃႈ တၢင်းလူႇလူႇ မၢၵ်ႇလႅင်တႅင်ၶႅမ်ႉ သမ်ႉၵႂႃႇလူႇ လုၵ်ႈၵေႃႉလုၵ်ႈၵႅင်ႉ သမ်ႉမႃးသူးတွင်းၵႂႃႇ ၼိပ်ႉပၢၼ်ႇ ၼမ်ၵမ်ၵိမ်ယႃႈၵေႃႈ ၶႂ်ႈၶူၵ်ႉႁိူၵ်ႈတႃ မႃးၶဵဝ်ႈပူႇလႅင်ၵေႃႈ ၸင်ႇဝႃႈ ၵႃႈၼႆႉတႄႉၼႃႇ မိူဝ်ႈၵႂႃႇသိုဝ်ႉ ၵႃႈၼႆႉ ၵႂႃႇသိုဝ်ႉၵႂႃႇသၢႆႉၵေႃႈ ယႃႇသဵတ်ႈၼၼ်ႉၼႃႇဝႃႈ ပေႃးပိူၼ်ႈဝႃႈ ယွၼ်းၵႅပ်ႈၶႂၢႆး ပိူၼ်ႈၼႆၵေႃႈ ၸင်ႇဝႃႈ ငႃးမၼ်းလႆႈၵေႃႈလႆႈ ဢမ်ႇလႆႈၵေႃႈ သၢတ်ႇယဝ်ႉ တၢင်းလူႇမၼ်းပဵၼ်သင်လူင်ၼႆႉ။ ဢၼ်ၼႆႉ မိူဝ်းၼႃႈမႃး ၼႆႉၸပ်းမႃးႁၢင်ႈ ပေႃးႁဝ်းလႆႈပျွင်ႇဢၽၢတ်ႇ ပေႃးဝႃႈႁဝ်းလႆႈပျွင်ႇ ထွတ်ႇၸႂ်ၶေႃး ၸင်ႇဝႃႈ ဝၢင်းၵေႃႈ ပေႃးၵိၼ်ၼႆႉ ၸင်ႇဝႃႈ ၵိၼ်ၵေႃႈ ႁႂ်ႈလႆႈၵိၼ်ဝႃႈ လူႇၵေႃႈ ႁႂ်ႈလႆႈလူႇၼေႃႈ ၼေႃႈၼႃႇ။ ဢမ်ႇငၢႆႈၼင်ႇၵဝ်ႇ ဢမ်ႇယူႇၵူၼ်းယူႇလူးပေႉ ထၢၼ်ႇၼႆႉ မၼုၵ်ႉသႃႇ ထွမ်ႇၵႂႃႇၼႃႇၸႃႉ ၵူၼ်းထဝ်ႈၵူၼ်းၵႄႇ ၶဝ်ၸင်ႇမႃးထွမ်ႇၸႂ် ၶႃႈမေႃၵေႃႈ ႁဝ်းၵေႃႈ ပျေႃႇပျေႃႇဢၢၼ်ႇ ၸင်ႇႁႂ်ႈတွင်း ႁဝ်းတွင်းပၢႆၼႃႇၼေႃႈ။ ၸင်ႇဝႃႈ တီႈၼႆႈ ၼႆဝႃႈၼႃႇ ပေႃးဝႃႈႁဝ်းသိုဝ်ႉသေတၢင်းလူႇ ၵႂႃႇၵၢၼ်ၵႂႃႇၵျွင်းဝႃႈၼႃႇၼႆႉ တၢင်းလူႇၼႆႉ ပေႃးႁႅင်းသိတ်းၼမ်တၢၼ်ႇဝႃႈ ၵႂႃႇလူႇဝႃႈၼႆၵေႃႈဝႃႈၼႆႉ မၼ်းၼမ်တေႃႇတေႃႇဝႃႈ ဢၼ်ၼႆႉ ပေႃးလူႇမၢၵ်ႇလႅင်ပႅင်ၶႅမ်ႉသေဢမ်ႇဝႃႈ လူႇသင်သေဢမ်ႇဝႃႈဝႃႈၼႃႇ ပေႃးၶီႇၸၼႃႇ ၸိူမ်းမၼ်းၼေႃႈ မၼ်းၸၢင်ႈတေလီဢိူဝ်ႈ။ ထွမ်ႇၵႂႃႇၼႃႇ ဢီႈဝႃႈၼၢတ်ႈၼၢင်း ၽီၶိုၼ်းဢဝ်ၵေႃႈတေၽွႆႈ ၸႃႉ ၵူၼ်းယိင်းၵႆႉလႆႈဝႃႈဝႃႈၼၼ်ၼႆႉ ၵမ်းၼႆႉ ၵမ်းၼႆႉၵေႃႈ မီးသိူဝ်ႈမႂ်ႇၵေႃႈ မႃးၵႂႃႇၵျွင်း၊ ၵမ်းၼႆႉ ၽႆးသၢႆၶေႃးၵေႃႈ မႃးၵႂႃႇၵျွင်း၊ ၶႅပ်းတိၼ်ၵေႃႈမီး ၵေႃႈမႃးၵႂႃႇၵျွင်း၊ ၵမ်းၼႆႉ ဢူႈမႄႈသမ်ႉ ပေႃးမီးသင်ၵေႃႈ ဢူႈမႄႈသမ်ႉမႆႈ ဢီႈ ၸႂ်ၼႃႇ ၵမ်းၼႆႉ ၸႃႉမႃးၵႃႈတီႈဢိူဝ်ႈ။ ၵမ်းၼႆႉ ၵႂႃႇၶိုၼ်ႈၵၢၼ်ၶိုၼ်ႈၵျွင်း ၵမ်းၼႆႉ မႃးႁဵတ်းႁၢင်ႈႁဵတ်းၽၢင် ႁဵတ်းသွင်သွႆးၵျူဝ်း ႁဵတ်းၼႃႇလီႇ ႁဵတ်းသင် မႃးႁဵတ်းႁၢင်ႈႁဵတ်းၽၢင် မႃးယဵပ်ႉ တူၺ်းၸွမ်းႁၢင်ႈၸွမ်းၽၢင်ၼႆႉ ၵိၼ်တွတ်ႇတႅင်ႇတွမ်တမ်ၶျႃး မိူဝ်းၶိုၼ်ႈၵျွင်းလႆႈလွင်ႈ မွၵ်ႇတႃသမ်ႉတူၺ်း ဝၢဝ်ႇၶွင်ၼမ်ႉမၼ်းၶႆႈယဝ်ႉဢႃႈ။ ယႃႇပေႁဵတ်းလႃႈလႃႈၼႃႈ ၸၢမ်ၵၢဝ်ႇ ဢွၼ်ႇလၢင်ႇၶမ်းၶဵဝ်လၢႆယႂ်ႇဢိူဝ်ႈ။ ႁဝ်းလၢတ်ႈဢေႇလဵၵ်းလိုၼ်း ၸိုင်ႁိုဝ်ၼႆ ဢူႈလႃႇၵၼ်ၼူၼ်း။ ၸင်ႇဝႃႈၼႆတႄႉၼႃႇ ၵမ်းၼႆႉ ၵႂႃႇၶိုၼ်ႈၵၢၼ်ၶိုၼ်ႈၵျွင်းၵေႃႈ ၸင်ႇဝႃႈၼႆ ဢၼ်ပဵၼ်ၵူၼ်းၸၢႆးၵေႃႈ ၵႆႉဝႃႈ ၵႂႃႇၵၢၼ်ၵႂႃႇၵျွင်းၵႂႃႇ လွင်းမွၵ်ႇသေ သေၶျွင်းသေၵျႃႇၵေႃႈ ၼင်ႇၵၼ်ၼႆ မၼ်းပႆႇသင်ႇထုၵ်ႇမႂ်း မၼ်းပႆႇႁၼ်ဢဵၼ်းၼၼ်ႉ သမ်ႉၼႆၵႂႃႇၼေႃႈ ဝၢင်းၵေႃႉၼႃႇ။ ၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ လွင်ႈယွင်ႈပဵင်းဢၼ်တႃႇ ၸိုၼ်ႈမိုၼ်းမူၼ်း ၽၢၼ်ၶီႈပၶဵဝ်ၶႅင်ယဝ်ႉဝႃႈ။ ၼႆတႄႉ ပေႃးၵႂႃႇလူႇဝႃႈ ဢူၺ်း ၸေႇတၼႃႇၸိူမ်းၸိူမ်း ပေႃးၸေႇတၼႃႇၸိူမ်း မႅၼ်ႈၼွၼ်းၼၢင်းၼေႃႈ မီးဝူဝ်းၵေႃႈဢမ်ႇလႆႈ မႃးၵိူတ်ႇလုၵ်ႈယိင်းလုၵ်ႈၸၢႆးၵေႃႈ ၵမ်းၼႆႉ လုၵ်ႈၸၢႆးၵေႃႈ ဝႃႈယၢပ်ႇ ၵိၼ်လဝ်ႈတေႃႇၽၢႆႉ လႃႇဢူႈလႃႇမႄႈ သဵင်ပွင်ပၼ်ၼၼ်ႉ ၸွင်ႇၸွင်ႇ ပိူၼ်ႈလိူင်ႈလၢင်းတႃႉယၵ်ႉမီးယဝ်ႉ။ ဢၼ်ၼႆႉၵွၼ်ႇ ပီႈႁဝ်းၵႂႃႇႁၼ်မႃး ၸင်ႇဝႃႈၵၼ်ၼႆၼႆႉ ၸင်ႇဝႃႈ မႃးမီးဝူဝ်းမီးၵႂၢႆးၵေႃႈ ဢမ်ႇလီၼႆ ၶူႈတိၼ်ပူမ် ၵုမ်ႇၸုတ်ႇ ႁူၶွၵ်း ၵွၵ်းယွၵ်း ၵႆႉလဵပ်ႈၶဝ်ႈသူၼ်ၼႆႉ တင်းၼႃႈၼႆႉ ပိူၼ်ႈလဵပ်ႈပေႃႉလိုပ်ႈၶေႃႈ ႁၢဝ်ၵႂၢႆးလႄႈ ဝူၼ်ႉဝႃႈ ဝႅၼ်လူမ်ႉမၢင်တီႈႁူထၢၼ်ႈ ပေႃးလွင်ႈယွၵ်းပွင်ႇၵွႆ ပေႉသဵတ်ႈလူၼင် ပုတ်ႉထဝ်ႈၼေႃႈ။ ၸႂ်ႈတႄႉ။ ၸင်ႇဝႃႈ တႃႇၼ တႃႇသႃႇၼႆႉ မၼ်းၸႂ်ႈ ႁဵတ်းသင်ၵေႃႈ မၼ်းလီ မႄႈထဝ်ႈၶဝ်ၼႃႇ လီလႆႈၵဵၼ်ၸႃႉ။ ပိူၼ်ႈဝႃႈၼႃႇ ၵႃႈၼႆႉ ၼႂ်းတႄႉ ထွမ်ႇၵွၼ်ႇ ပီႈၼွင်ႉ ၼႂ်းဝၼ်းၼႂ်းၼႃႈၼေႃႈ။ ပိူၼ်ႈၼင်ႇၵွၼ်ႇ ၵျေႃႇၶႃႈၶၢၼ် ဢပျႃး ၸႃႉမႃးထွမ်ႇၵွၼ်ႇ ပီႈႁႂ်ႈၸူၵ်းႁႆႈၼေႃႈၼေႃႈ။ ၼႂ်းတႄႉ ပေႃးႁဝ်းလႆႈမီးၸေႇတၼႃႇ လႆႈလူႇၼႃႇ ပိူၼ်ႈဢဝ်ႁူမ်ႇမႃး ၵႂႃႇႁၢင်ႈၸၢင်ႈႁႅင်ႈဝႃႈ ပတၵၢမ်ႇထႅင်ႈ မုၼ်ၸဝ်ႈၸၢင်ႈၶဵပ်းၽၢၼ်ၼႆ ပိူၼ်ႈဝႃႈၼေႃႈ။ ထွမ်ႇၸၢင်ႈၸၢင်ႈ တႆးၵေႃႈ တွၼ်ႈၼႃႈၶၢၼ် ၶိူဝ်းလွင်ႈတၢင်းလူႇၵၢင်ၵျွင်း ၵႃႈၼႃႈၼႆႉ ၸင်ႇဝႃႈၼႆ ပေႃးမေႃလူႇၵႂႃႇ ၸၢင်ႈသူးတွင်းၼေႃႈ၊ သူးတွင်းၵႂႃႇ မိူဝ်ႈၼႆႉ သဵမ်ႈဝႃႈဝႃႈ၊ မိူဝ်ႈၽုၵ်ႈ သဵမ်ႈဝႃႈ၊ မိူဝ်ႈႁိုဝ်း သဵမ်ႈဝႃႈဝႃႈ၊ သူးတွင်းၵႂႃႇ ၵူႈမိုဝ်ႉၵူႈၶႃႈ ၵူႈတႃႇၵူႈမိုဝ်ႉ ၵူႈဝၼ်းတႄႉ သူးတွင်းၵႂႃႇ ၼိုင်ႈဝၼ်းၼိုင်ႈဢိတ်း ၼိုင်ႈဢိတ်း မီးၵေႃႈ ယူႇၸၢင်ႈတေမီးၼေႃႈ။ သူးတွင်းၵႂႃႇ ၵူႈၶမ်ႈၵူႈၶိုၼ်း သဵင်ဝႆႉ ထုၵ်ႇၽႅဝ်ၼိပ်ႉပၢၼ်ႇ ၽုင်ႇလႂ်ၵေႃႈ တေၽႅဝ်။ ၸင်ႇဝႃႈ တႃႇၼ သႃႇယၢၼ်ႇ မၼ်းပဵၼ်ႁိုဝ်လႃႇ။ ၼႆတႄႉ မၼ်းမိူၼ်ၵၼ်ဝႃႈၼႃႇ တူႈတူႈလႄႈလႄႈ ၶဵၼ်ၶဵၼ်ၶၢႆၶၢႆ မၼ်းမိူၼ်ႁဝ်းလဵင်ႉဝူဝ်းၵႂၢႆးၵေႃႈ ၽၢၵ်ႇၶိင်းႁဵင်ၶဝ်ယဝ်ႉ။ ပိူၼ်ႈၵေႃႈပုၼ်ႈၼိုင်ႈ ႁဝ်းၵေႃႈပုၼ်ႈၼိုင်ႈ မီးၼင်ႇၼၼ်ၵူၺ်း။ ၸင်ႇဝႃႈ ဢမဵဝ်းတႃႇၼသႃႇယၢၼ်ႇၼႆတႄႉ ၸင်ႇဝႃႈၼႆ လီၵေႃႈၶိုင်ႈၼိုင်ႈဝႃႈ ၸႃႉၵေႃႈၶိုင်ႈၼိုင်ႈဝႃႈ ႁႂ်ႈၽၢၼ်ၵေႃႈဢမ်ႇၽၢၼ် ႁႂ်ႈမီးၵေႃႈဢမ်ႇမီး ႁႂ်ႈပီးၵေႃႈဢမ်ႇပီး ႁႂ်ႈပွၵ်ႈၵေႃႈဢမ်ႇပွၵ်ႈ ႁႂ်ႈယွမ်းၵေႃႈဢမ်ႇယွမ်းၶႃႈ လုင်းၼေႃႈၼႆႉ။ ၸင်ႇၼႆတႄႉ ပိူၼ်ႈဝႃႈ တႃႇၼ သႃႇယႃႇ ဢုင်ႇၽေႇ သူပျႃးလွႆးလွႆး ၸင်ႇဝႃႈ တႃႇၼသႃႇမီးတႄႉ ၸင်ႇဝႃႈၼႆ မီးဝူဝ်းမီးၵႂၢႆးၵေႃႈ ဝႃႈငၢႆႈဝႃႈ လုၵ်ႈယိင်းလုၵ်ႈၸၢႆးၵေႃႈ သွၼ်ထွမ်ႇ ၵႂၢမ်းယမ်ႇၵႂၢမ်းၶႅမ်ႉ တီႈၼင်ႇဝႃႈ မၼ်းၸၢင်ႈမေႃဢွမ်မေႃၶႃႈ ၸူးၶႅင်ၼွၵ်ႈၽႃႉ ပွင်ႁွတ်ႈႁေႃႁွတ်ႈႁိူၼ်းတႄႉ ၵႂၢမ်းၽေႇ သူပျႃးလုင်းၽွႆး ဢၼ်တွၼ်ႈၶိုၼ်းၼႆႉ ၸၢမ်းၵွႆႈထွမ်ႇၵွၼ်ႇၵွၼ်ႇၼႃႇၶႃႈ တေၶိုင်ၵႂႃႇၼေႃႈ။ ၵႂႃႇလႄႇၸၢင်ႈၶမ်း ၵမ်ႈၵမ်ၵိၼ်ၼမ်ႉၼဵင်ႈ၊ ၵႂႃႇဢႅဝ်ႇၸဝ်ႈၼႃး ၵႆႉၺႃးၶဝ်ႈပုၵ်ႉၸီႇ၊ ၵႂႃႇဢုပ်ႇၸဝ်ႈႁႆႈ ၵႆႉလႆႈၵိၼ်တႅင်၊ ၵႂႃႇၼႃႈႁႂ်ႈလူလင် ၶူဝ်းသင်တူၵ်းၶိုၼ်းလႆႈ၊ ၵႂႃႇၸူးၶုၼ် ယႃႇၵႂႃႇပႃႈၼႃႈ၊ ၵႂႃႇၵိၼ်ၶႅၵ်ႇ ယႃႇႁႂ်ႈတူၵ်းလိုၼ်း၊ ၵႂႃႇလႂ်ႁႂ်ႈပဵၼ်မူႇ ယူႇလႂ်ႁႂ်ႈပဵၼ်ၵေႃၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်ႇမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် မၢၵ်ႇႁူဝ်ၸႂ်မၼေႃးၵၢမ်ႇ တဵမ်လူၺ်ႈလွင်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ် ၽိၼ်ႇမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႉ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ပဵၼ်ပိတ်ႉၸေး ဢယေးယႂ်ႇ ၶွင်လီၶွင်မျၢတ်ႈ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၵိုၵ်းၸွမ်း ၸိူဝ်ႉၶိူဝ်းၸိူဝ်ႉၸၢတ်ႈတႆးႁဝ်းၶႃႈမႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈသိုပ်ႇသၢၼ်တိုဝ်းၵမ် ၵျၢင်ႉၵမ်ၼပ်ႉယမ်မႃး ႁူဝ်ပွင်ပီလၢႆပၢၵ်ႇႁၢႆ လၢႆႁဵင်ပီမိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီၼႃႇ တႃႇႁဝ်းၶႃႈတေသိုပ်ႇသၢၼ်တိုဝ်းၵမ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်း တေႃႇထိုင်ပၢႆ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၽၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ်လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ ဢမ်ႇထၢင်ႇ တေပဵၼ်မႃးၸိူင်ႉၼႆ တူၺ်းမႄႈၼွၼ်းလပ်းယူႇယဵၼ်ဝႆႉ တႃလပ်းၵႂၢမ်းၵေႃႈ မႄႈဢမ်ႇၸၢင်ႈ ၵမ်းၼႆႉ ၼမ်ႉတႃလုၵ်ႈၸၢႆးလႆ ယၢၼ်ၵႆလုၵ်ႈၸၢႆး ဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႉ။ မိူဝ်ႈလဵဝ် လုၵ်ႈၸၢႆး မီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇ ၵၼ် မႄႈၽၢႆႇပိူၼ်ႈ ဢေႃႈ ၵူၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုမ်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ယၢၼ်ၵႆ လုၵ်ႈၸၢႆး ဢွၵ်ႇမိူင်းၵူၼ်း မိူဝ်ႈသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ၽၢတ်ႇယၢၼ် ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ်လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ မိူဝ်ႈလဵဝ် လုၵ်ႈၸၢႆးမီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵူၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုမ်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉၶႃႈ တၢင်းလႅင်းၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ။ ၵၢပ်ႈပၢၼ်ဝၢၼ်ႈမိူင်း လႅၵ်ႈလၢႆႈၵႂႃႇ ၵူႈမိူဝ်ႈၵူႈဝၼ်းၼႆလႄႈ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈၼေႃႈ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉ ၼႂ်းလေႃးၵ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ တၢင်းၵျၢင်ႉလီၵမ်လီ ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး တေယူႇၸွမ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸူဝ်ႈၵၢပ်ႈၸူဝ်ႈပၢၼ်ႁဝ်းမဝ်ႇၵႃႈ ၼင်ႇႁိုဝ်တၢင်းၵဵဝ်ႇၸႃး ပီႈၼွင်ႉတႆးႁဝ်းၶႃႈၼၼ်ႉ တူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် လႆႈဢဝ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၶႄႇၵၢင်ၵမ်ႇၽႃႇလေႃးၵ ဢမ်ႇလႆႈႁူပ်ႉထူပ်းတၢင်းလွင်ႈၸႃႉယၢပ်ႇၵိၼ်း ဢၼ်ဝႃႈၼၼ်ႉၵေႃႈ ပေႃးလုၵ်ႈလၢၼ်ပီႈၼွင်ႉတႆး မီးတၢင်းယဵၼ်ငႄႈ မီးၽိင်ႈထုင်းတၢင်းႁၢင်ႈလီ မီးဢေႃးဝႃႇတတြႃး ၵဵဝ်ႇၸႃး တူၵ်းယူႇၸွမ်းၽႃႇသႃႇလႂ် ဝၢၼ်ႈမိူင်းလႂ်သေတႃႉၼႆၵေႃႈ တေလႆႈမီးႁိရိဢေႃးတပ်ႉပ တၢင်းလီဢၢႆတေႃႇဝုတ်ႉတေႃႇၵၢမ်ႇ တၢင်းလီဢၢႆတေႃႇမိူၵ်ႈတေႃႇလိူင်ႇ ႁူႉၸၵ်းတႃႇတီႈတေ လိူၵ်ႈတူၺ်းဢဝ်ဝႃႈ ဢၼ်လႂ်ပဵၼ်တၢင်းႁိူဝ်ႈႁိူင်းပိူင်းသႂ် မီးပရိယတ်ႉတိသႃႇသၼႃႇ ၸႂ်ႉပိင်ႇၺႃႇၺၢၼ်ႇ လိူၵ်ႈတူၺ်းယွႆႈဢဝ်ဝႃႈ ပဵၼ်ပုၼ်ႈၽွၼ်းလီ တႃႇဝုၼ်ႇတုၼ်ႈၽွၼ်း တူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈၵၢၼ် ၼႃႈဝၢၼ်ႈၼႃႈမိူင်း တေႃႇၸိူဝ်ႉတေႃႇၶိူဝ်း ၵႂႃႇဝၼ်းတၢင်းမိူဝ်းၼႃႈဢေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈၼေႃႈ။ တီႈငဝ်းၶဝ်ႈၼႃႈလီၵွင်မွင်းယၢမ်းမႃး ဝၼ်းမိူဝ်ႈၼႆႉၵေႃႈ လွမ်မုၼ်တူၼ်ၸႂ်ပၼ် ၼမ်ၵႂၢမ်းသႂ်ႇသင်ႇၵွၼ်ႇ တႃႇဝုၼ်ႇပုၼ်ႈၽွၼ်း ပူႇႁဝ်းၼၢႆးႁဝ်း ပူႇသိၼ်ၼၢႆးသိၼ် ပေႃႈထဝ်ႈမႄႈထဝ်ႈ မႄႈၽႃႉ ပေႃႈလုင်းထဝ်ႈဝၢၼ်ႈထဝ်ႈၼႃး တီႈပိူၼ်ႈမီးတၢင်းၵဵဝ်ႇၸႃး ၵႂႃႇၵၢၼ်ၵႂႃႇၵျွင်း ၼွၼ်းၵၢၼ်ၼွၼ်းၵျွင်း ပိူၼ်ႈၵေႃႈတေလႆႈႁေႃးပၼ် မဵတ်ႉတႃႇပၼ် မင်ႇၵလႃႇပၼ် လုၵ်ႈလၢင်းလုၵ်ႈလၢၼ်ၶႃႈၼေႃႈ ပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် မၼ်းပဵၼ်လင်ႇၵႃႇၵပျႃႇဝွၵ်ႈဝၢၵ်ႈ ဢဝ်တၢင်းမူၼ်ႈတၢင်းပျေႃႇ ႁႂ်ႈၵူၼ်းႁဝ်းၸိူဝ်းၸႃႉ မွင်ၵေႃႉမီးတၢင်းၵျၢမ်ႇမႃႇၶတ်းၸႂ် တႃႇတီႈတေလဵပ်ႈႁဵၼ်းႁူႉ လင်ႇၵႃႇၵပျႃႇ တီႈတေမဵတ်ႉတႃႇမင်ႇၵလႃႇပၼ် တပႄးတပၢၼ်း လုၵ်ႈလၢင်းလုၵ်ႈလၢၼ် ၽွင်းယၢမ်းလိူၼ် 5 လိူၼ် 11 မႃး လုၵ်ႈလၢင်းလုၵ်ႈလၢၼ် တပႄးတပၢၼ်း ၶုပ်ႉၵၢၼ်းဝၢၼ်းဝႆႈ တေမႃးယွၼ်းၵၼ်တေႃႇ ၼင်ႇႁိုဝ်တေလႆႈမီးတၢင်းၶတ်းၸႂ်ၶႃႈ။ ၸိူဝ်းၸမ်ပႆႇလူင်ႉလႅၼ်ႇ ၼင်ႇႁိုဝ်တေလူင်ႉလႅၼ်ႇ၊ ၸိူဝ်းၸႃႉလူင်ႉလႅၼ်ႇၵတ်ႉၶႅၼ်ႇၵေႃႈ ၼင်ႇႁိုဝ်တေလူင်ႉလႅၼ်ႇၵတ်ႉၶႅၼ်ႇၵႂႃႇၼႃႈ။ ၸိူဝ်းၸႃႉႁဝ်းၶႃႈ ၶႂ်ႈ ၽိုၼ်ၽႄပျႃးၼႄပၼ်ၵၼ် ႁႂ်ႈမီးၵေႃႉမႃးသိုပ်ႇသၢၼ်တိုဝ်းၵမ်ဢဝ် လွင်ႈလင်ႇၵႃႇၵပျႃႇၵႂၢမ်းႁေႃး ပၼ်လုၵ်ႈလၢင်းလုၵ်ႈလၢၼ်ၵေႃႈ တေလႆႈလဵပ်ႈႁဵၼ်းႁူႉၸွမ်းၵၼ်ၵႂႃႇၼႃႈ။ ဢူမ်ဝႆႉမၼ်းတေႁၢႆ ၶၢႆဝႆႉမၼ်းတေယူႇ။ ပေႃးႁဝ်းၶႃႈၸိူဝ်းၸႃႉ ၽူႈၶႅၼ်ႇၽူႈလူင်ႉလႅၼ်ႇ လင်ႇၵႃႇၵပျႃႇ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး လွင်ႈလႂ်ၵေႃႈယဝ်ႉ ပေႃးႁဝ်းပဵၼ်တဝ်ႈပဵၼ်ထၢၼ်ႈၵႂႃႇ မၼ်းၵေႃႈတေမွတ်ႇလပ်းၵႂႃႇၸွမ်း။ ၵူၺ်းၼႃႇဝႃႈ ပေႃးႁဝ်းၶႃႈလႆႈၽိုၼ်ၽႄပျႃးၼႄပၼ်ၵၼ်ဝႆႉ ဢမ်ႇဝႃႈတႅမ်ႈဝႆႉၼႂ်းပပ်ႉ ၶပ်ႉဝႆႉပဵၼ်ၶေႃႈဢေႃးဝႃႇတ ပဵၼ်ၽွၼ်းလီၽွၼ်းၵျႃႉ လႆႈၽိုၼ်ၽႄပျႃးဝႆႉၼႂ်းသူဝ်ႇသျႄႇ ဢိၼ်ႇထႃႇၼႅတ်ႉ တၢင်းၾဵတ်ႉပုၵ်ႉ တၢင်းယူႇထုပ်ႉ လုၵ်ႈလၢၼ်ပီႈၼွင်ႉတႆး ယူႇဝၢၼ်ႈလႂ်မိူင်းလႂ် လႆႈထွမ်ႇလႆႈယိၼ်း လႆႈလူလႆႈတူၺ်းယဝ်ႉ ၵေႃႈတေပဵၼ်ပုၼ်ႈၽွၼ်းလီ ၶဝ်ၵေႃႈတေမီးၸႂ်ႁၵ်ႉ ၽႃႇသႃႇၽိင်ႈထုင်းတၢင်းႁၢင်ႈလီ တၢင်းယိၼ်းငႄႈ ၵႂၢမ်းပေႃႈၵႂၢမ်းမႄႈ ပီႈၸေႇဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ မိူၼ်ၼင်ႇၼမ်ႉၵႂၢမ်းပုၵ်ႈတီႈၼိုင်ႈ တီႈလႆႈလွမ်မုၼ်တူၼ်ၸႂ်ပၼ် ၼမ်ႉၵႂၢမ်း ပေႃႈထဝ်ႈသၢႆမၢဝ်း ပေႃႈလုင်းသၢႆမၢဝ်း ၸၢႆးသၢႆမၢဝ်း ၸိုဝ်ႈၵႂၢမ်းဝႃႈ မၢၵ်ႇႁူဝ်ၸႂ်မႄႈလၢတ်ႈၵႂၢမ်း။ ပေႃးၸိူင်ႉၼင်ႇၼၼ် ၽွင်းယၢမ်း လိူၼ် 5 ပွႆးသွၼ်းၼမ်ႉ လိူၼ် 5 ပွႆးယွၼ်းၵၼ်တေႃႇၼႆၵေႃႈ ယႃႇပေလိုမ်းၶႃႈၼေႃႈ။ ႁဝ်းၵိူတ်ႇပဵၼ်ၵူၼ်းမုၼ်ပဵၼ်ႁၢင်ႈ လႆႈမႃးပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉသေတႃႉၼႆၵေႃႈ ၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ဢၼ်ဝႃႈၼၼ်ႉ ၽႂ်ႁူႉၵုင်ႇႁူႉမုၼ် ၽႂ်ႁႃၽွင်းယၢမ်း တွပ်ႇတႅၼ်းၵုင်ႇမုၼ်ၵေႃႈ တေပဵၼ်ပုၼ်ႈၽွၼ်းလီ တေႃႇတူဝ်ၽႂ်ၸႂ်မၼ်း။ ၽႂ်လႂ်တေမိုၵ်းတေလိူင်ႇ တေႃႇပေႃႈတေႃႇမႄႈ တေထုပ်ႉတေႁႅမ် တေပေႃႉတေငႅၼ်း ဢဝ်ဢုၵ်ႉၸႃႇပိၵ်ႉၸေးလႅၼ်ပေႃႈမႄႈ ငိတ်ႉၵိၼ်ပေႃႈမႄႈ ပေႉၵိၼ်ပေႃႈမႄႈ မိူဝ်းၼႃႈၵေႃႈ တေၺႃးၼင်ႇၼၼ်ၼေႃႈ။ မီးလုၵ်ႈမီးလၢင်းၼႆႉ မီးလုၵ်ႈမီးလၢင်းၵေႃႈ တေၵႂႃႇၺႃး ၵူၼ်းတၢင်ႇၵေႃႉတၢင်ႇၸိူဝ်ႉၶိူဝ်းတၢင်ႇၽႃႇသႃႇ တႃႇတီႈပိူၼ်ႈတေႁႅမ်ငႅၼ်းပေႉၵိၼ် တေႃႇတူဝ်ၸဝ်ႈၵဝ်ႇ ၵွပ်ႈဢီႈသင်လႃႇ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ပဵၼ်လွင်ႈတၢင်းသၢၼ်ၶတ်း တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် ပုတ်ႉထၵေႃးတမၽြႃး တေလႆႈၵဵဝ်ႇၸႃး ဢွၵ်ႇၶုၵ်းၶူၼ်ႉဝူၼ်ႉ လွင်ႈပုတ်ႉထသႃႇသၼႃႇ တႃႇၵူၼ်းၼႂ်းမိူင်းၶူင်းၵၢင်ၵမ်ႇၽႃႇ တေတဵတ်ႈယဵၼ်ယူႇလူၺ်ႈၵၼ်လႆႈ။ ဢမ်ႇဝႃႈၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉၼႃႇ ပေႃးဢမ်ႇလႆႈၽိတ်းပိူင်ႈႁိူင်းၵိူင်ႇၼႂ်း ၵႃႇယၵမ်ႇဢပျတ်ႈ ဢမ်ႇလႆႈၸႂ်ႉတိၼ်မိုဝ်း ထုပ်ႉပေႃႉႁႅမ်ငႅၼ်း ၵိရိယႃႇတင်းမူတ်းတင်းသဵင်ႈ 32 ယိူင်ႈ 32 ပိူင် ဢမ်ႇလႆႈႁဵတ်းၽေးၶဵၼ်ဢၼ်ႇတရႄႇ ႁင်းတူဝ်ၸဝ်ႈၵဝ်ႇလႄႈ ၵူၼ်းႁိမ်းႁွမ်း။ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ ဢမ်ႇလႆႈၸႂ်ႉဝႃႇၸႃႇၼမ်ႉၵႂၢမ်း ႁွင်ႉလႃႇပိူၼ်ႈ ႁေႃးလႃႇပိူၼ်ႈ လၢတ်ႈလႃႇပိူၼ်ႈ ဢဵၵ်ႇလႃႇပိူၼ်ႈ ႁိုတ်ႉလႃႇပိူၼ်ႈ ၸႃႉၸိူဝ်းၼႆႉ ဝၸီႇၵမ်ႇဢပျတ်ႈ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီ ၵဵဝ်ႇလူၺ်ႈလွင်ႈၼမ်ႉၵႂၢမ်း။ မၼေႃးၵမ်ႇဢပျတ်ႈ ဝူၼ်ႉဢမ်ႇလီႁင်းပိူၼ်ႈ ဝူၼ်ႉဢမ်ႇလီယဝ်ႉ လႆႈလၢတ်ႈဢွၵ်ႇမႃး တၢင်းတီႈဢမ်ႇလီသေႃႇသူၼ်း ႁႂ်ႈပိူၼ်ႈလႆႈတႅၵ်ႇယၢႆႈယုၵ်ႉယၢႆႈ ႁႂ်ႈလႆႈပိူၼ်ႈလႆႈတူၵ်းတၢင်းလူႉတၢင်းသုမ်း ၼၼ်ႉၼေႃႈၼေႃႈ။ ၵၼ်တေႃႇတေႃႇၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ ပီႈၼွင်ႉတႆးႁဝ်းၶႃႈ ၶတ်းၸႂ်ၶႃႈ။ ၽႂ်လႂ်ယၢမ်ႈၽိတ်းပိူင်ႈႁိူင်းၵိူင်ႇၵႂႃႇ ၽွင်းယၢမ်းလိူၼ် 5 ၼင်ႇၼႆၵေႃႈ ယွၼ်းၵၼ်တေႃႇတေႃႇၵၼ် တေပဵၼ်ပုၼ်ႈၽွၼ်းလီ တေမဝ်မၢင်ၶျေႃႉယွမ်းလူင်းသေလႄႈ ပၢၼ်ပဵၼ်ၵူၼ်းႁဝ်းၶႃႈ ၵႃႇယ ဝၸီႇ မၼေႃးၵမ်ႇ ၵမ်ႇၸတႃႇ ဝႃႇသၼႃႇႁဝ်းၵေႃႈ တေၸဵဝ်းလႆႈ ႁိူဝ်ႈႁိူင်းပိူင်းသႂ်ၵၼ်ၶႃႈ။ ပၼ်ႁႅင်းၸႂ် ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈဢွၼ်ပီႈၼွင်ႉတႆး တဝ်ၵူမ်ႇတဝ်ဢုင် ပိတ်ႉၽုၼ်ႇမုၵ်ႉ လဵၼ်ႈယူႇၼႂ်းၵႄႈၵိဝ်ႇၵၢင်ဝၢၼ်ႈ သုမ်းပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ဢမ်ႇၸႂ်ႈၼင်ႇၼၼ်ၶႃႈ။ ၸေႇတၼႃႇတႄႉ လႄႈ လႂ်ပၢတ်ႈလႂ်ဝၼ်းလႂ်ဝူင်ႈလႂ်ပီလႂ်သေတႃႉၼႆၵေႃႈ ႁဝ်းၶႃႈယွၼ်းဢဝ်ပဵၼ်သဵတ်ႈၸႃႇတြႃး မဵတ်ႉတႃႇတြႃးသေလႄႈ ယွၼ်းဢဝ်ပဵၼ်ပိင်ႇၺႃႇတႃႇၼ ထမ်ႇမတႃႇၼ တႃႇတီႈၶိူဝ်းတႆးႁဝ်း တေလီတေၵျႃႉၵႂႃႇၸွမ်းၵၼ် ဝၼ်းတႃႇမိူဝ်းၼႃႈၼေႃႈ။ ပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်း ၽႃႇၵၼ်ၶႃႈ။ ပေႃးႁဝ်းႁူႉၸၵ်းမူၼ်ႉမႄး မိူဝ်ႈလဵဝ်ၼႆႉ မၼ်းၵေႃႈတေပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်း။ ၸၢတ်ႈၼႆႉႁဵတ်းဝႆႉထႃႈ ၸၢတ်ႈတၢင်းၼႃႈၵေႃႈတေလႆႈၸႂ်ႉၸၢမ်း၊ ပီၼႆႉႁဵတ်းဝႆႉထႃႈ ပီတၢင်းၼႃႈၵေႃႈတၵ်းတေလႆႈၸႂ်ႉၸၢမ်း၊ လိူၼ်ၼႆႉႁဵတ်းဝႆႉထႃႈ လိူၼ်တၢင်းၼႃႈၵေႃႈတၵ်းတေလႆႈၸႂ်ႉၸၢမ်း၊ ဝူင်ႈဝၼ်းၶိင်ႇၼႃႇလီႇ ၵွင်မွင်းယၢမ်း လႆႈႁဵတ်းဝႆႉထႃႈ လိူၼ်တၢင်းၼႃႈ ဝူင်ႈတၢင်းၼႃႈ ဝၼ်းတၢင်းၼႃႈ ၽွၼ်းလီဢၼ်ဝႃႈၼၼ်ႉ ႁဝ်းၶႃႈၵေႃႈ တေလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီ ပေႃးပိၼ်ႇၵၼ်ၵႂႃႇ ဢၼ်ၼႆႉပဵၼ်ၵုသူဝ်ႇ။ ပေႃးႁဝ်းလႆႈမိူၵ်ႈလႆႈလိူင်ႇ ၵုမ်ႇလူၺ်ႈၵျၢမ်ႇမႃႇ တီႈမၼ်းပဵၼ်ဢၵုသူဝ်ႇဢပျၢတ်ႈ ၸၢတ်ႈၼႆႉႁဵတ်းဝႆႉထႃႈ ၸၢတ်ႈၼႃႈၵေႃႈၺႃးဝႃႈ မွင်ၵေႃႉဢမ်ႇလူဝ်ႇလႆႈပႂ်ႉၸၢတ်ႈၼႃႈ ဝူင်ႈတၢင်းၼႃႈ ဝၼ်းတၢင်းၼႃႈ လိူၼ်တၢင်းၼႃႈ ပီတၢင်းၼႃႈၵေႃႈၺႃးယဝ်ႉ။ ၸိူဝ်းၸႃႉ တိုၵ်ႉဢမ်ႇပႆႇပွင်ႇၸႅင်ႈလႅင်းၼႂ်း ၶေႃႈဢေႃးဝႃႇတတြႃး ဢမ်ႇႁူႉဝႃႈ သိၼ် သမႃႇထိ ပိၺ်ႇၺႃႇ ပဵၼ်ၼင်ႇႁိုဝ်၊ တႃႇၼ သီႇလ ၽႃႇဝၼႃႇ ပဵၼ်ၼင်ႇႁိုဝ်ယဝ်ႉ။ လႃႈလီႈႁဵတ်းၵႂႃႇ ၵႃႈဝႃႈၵႃႈပဵၼ် ၸႃႉၸိူဝ်းၼႆႉ မွင်ၵေႃႉ ဝူတ်ႈမၼ်းဢမ်ႇတၼ်းတွပ်ႇတႅၼ်း ၵွပ်ႈပိူဝ်ႈဝႃႈ ပိူၼ်ႈလႆႈမႃးမိူၵ်ႈလိူင်ႇ မိူဝ်ႈဢယွႆႇပိူၼ်ႈၼမ်ယဝ်ႉ။ ယဝ်ႉၵေႃႈ ၵမ်းလိုၼ်းသုတ်း တၢင်းမိူၵ်ႈလိူင်ႇၶွင်ပိူၼ်ႈ မၢပ်ႇပိူၼ်ႈ မႂ်းပိူၼ်ႈ ငိတ်ႈဢဝ်ၶွင်ပိူၼ်ႈ ထုပ်ႉပေႃႉႁႅမ်ငႅၼ်းတေႃႇပိူၼ်ႈ ၵမ်းလိုၼ်းသုတ်းၵေႃႈ မႃးတူၵ်းသႂ်ႇတီႈလုၵ်ႈလၢၼ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝူတ်ႈၵၢမ်ႇ ၶႂ်ႈမီးဝူတ်ႈၵၢမ်ႇတီႈလီၵေႃႈ ႁဝ်းၵေႃႈလူဝ်ႇၶုၵ်းၶူၼ်ႉဝူၼ်ႉ ႁဵတ်းလၢတ်ႈၼႂ်းတၢင်းတီႈလီ ႁဝ်းၶႃႈဢမ်ႇပထၼႃႇ တၢင်းမိူၵ်ႈတၢင်းၵျၢမ်း တၢင်းလူႉတၢင်းသုမ်း တၢင်းၸဵပ်းတၢင်းပဵၼ် ယေႃးၵႃႇၽေးၶဵၼ်ၼႆၵေႃႈ ႁဝ်းၵေႃႈငိူင်ႉဝႄႈ ဢၼ်လႂ်တီႈမၼ်းပဵၼ်ဢၵုသူဝ်ႇဢပျၢတ်ႈ ဢဝ်တီႈဝႃႈ ႁိရိဢေႃးတပ်ႉပ သွင်ႇသိမ်းသိူင်ႇဝႆႉ ၼႂ်းမၢၵ်ႇႁူဝ်ၸႂ်ပီႈၼွင်ႉတႆးယူႇတႃႇသေႇ ႁႂ်ႈႁဝ်းမီးတၢင်းလီဢၢႆ တေႃႇတၢင်းမိူၵ်ႈတၢင်းလိူင်ႇသေလႄႈ ပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈၵီႇလိတ်ႈၵႄႈၶႆ မူၼ်ႉမႄးၸွမ်းၵၼ်ၵႂႃႇၼႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ႁဝ်းၶႃႈယူႇၼႂ်းၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ပေႃးႁဝ်းၶႃႈလႆႈယူႇယၢၼ်ၵႆ ၽေးၶဵၼ်ဢၼ်ႇတရႄႇ ၵူႈသမ်ႇၵူႈလွင်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်းၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်း တီႈ 17 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်းၺႃး ပဵၼ်လိူၼ် 5 လွင်ႈ 5 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ် 5 ပဵၼ်လိူၼ်ၵိၵ်ႈဢေႃႈ။ ပေႃးလပ်းတေလႆႈလပ်းၵူပ်ႉ တေၵႂႃႇလပ်းႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် တီႈ 26 လိူၼ် 5 လွင်ႈ 14 ၶမ်ႈ လပ်း 14 လပ်းၵူပ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉ တေဢၢၼ်းတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆၵျူဝ်ႇၵျူဝ်ႇပိူဝ်ႈပႅတ်ႈၵၼ် ၼႂ်းၽွင်းယၢမ်း လိူၼ်လပ်း ၸိူဝ်းၸႃႉ ၺႃးတီႉၺႃးၺွပ်း ၺႃးမၢပ်ႇၺႃးမႂ်ဝႃႈ ၺႃးႁူပ်ႉထူပ်းၽေးၶဵၼ်ဢၼ်ႇတရႄႇဝႃႈ လႄႇပွႆးလႄႇလၢမ်း ဢလူဝ်းလူဝ်း ၵၼ်တေႃးတေႃးၶႃႈ ၼမ်ႉၶီၼမ်ႉယူဝ်း ၼမ်ႉဢီႈသင်ၵေႃႈဢမ်ႇႁူႉ ဢဝ်တွင်ႉႁူတ်းသႂ်ႇၵၼ်ဝႃႈ ဢမ်ႇပဵၼ်မင်ႇၵလႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵၢမ်ႇၸတႃႇ ဝႃႇသၼႃႇ ၵႃႇယ ဝၸီႇ မၼေႃးၵၢမ်ႇႁဝ်း မၼ်းမူတ်းမၼ်းသႂ် ၸႂ်မၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇမီး ၽူဝ်မေး ၵမ်ႈၵေႃႈမေႃးမေးၵၼ် လႆႈၽိတ်းမိူၵ်ႈလိူင်ႇၵၼ်ယူႇတႃႇသေႇ ၸႃႉၸိူဝ်းၼႆႉ ဝၢႆးပွႆးတူၵ်းယၢပ်ႇတူၵ်းၽၢၼ် လုၵ်ႈလၢၼ်ပေႃးဢမ်ႇလႆႈၵိၼ်ၶဝ်ႈမုၼ်းၼမ်ႉၼူမ်း ပေႃးဢမ်ႇလႆႈၸူမ်းၸူမ်းသိူဝ်းသိူဝ်း တေမိူဝ်းၵေႃႈဢမ်ႇလႆႈ တေၶႆႈၵေႃႈၵႂႃႇတၢင်းၼႃႈၵေႃႈဢမ်ႇၺႃး တၢင်းၵျူဝ်းၸႃးၵေႃႈ ႁဵတ်းၵႂႃႇႁဵတ်းမႃး လႆႈႁၢမ်းၵၢၼ်ႁၢမ်းငၢၼ်း တူၵ်းၵၢၼ်တူၵ်းငၢၼ်းဝႃႈ ၸႃႉၸိူဝ်းၼႆႉ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ လွင်ႈတၢင်းၽင်ႇသတိၶွင်ႁဝ်း သိၼ် သမႃႇထိ ပိၺ်ႇၺႃႇႁဝ်း ႁဝ်းဢမ်ႇႁၼ်တၢင်းဢယေးယႂ်ႇ ႁဵတ်းႁႂ်ႈႁဝ်းလႆႈတူၵ်းတၢင်းယၢပ်ႇၵိၼ်းၼေႃႈ။ ပၢႆဢမ်ႇပေႃး ၸိူဝ်းၸႃႉပဵၼ်ပီမႃႉၶၢမ်ႇဝၼ်းမႃႉၶၢမ်ႇ ၽူႈမီးၼမ်ႉဢူၼ်ႈပိူဝ်ႉ လႅၵ်ႈလၢႆႈၶဝ်ႈမႃးၼႂ်းပီငူးဢွၼ်ႇယဝ်ႉ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ယဝ်ႉၵေႃႈ ဢၢင်ႇၵႃႇလႄႈၸၼေႇ သဝ်လႄႈၵၢၼ်း ၵၢၼ်းလႄႈသဝ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး လိူၼ် 5 ဢၼ်ဝႃႈၼၼ်ႉ ဢမ်ႇဝႃႈလိူၼ် 5 မႂ်ႇ 5 လွင်ႈၵေႃႈယဝ်ႉ ပွင်ႇဝႃႈပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တီႈၸႃႉ ႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃး ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း ပေႃးပဵၼ်လိူၼ် 5 မိူၼ်ၸိူင်ႉၼင်ႇဝႃႈ တီႈၸႃႉပုၵ်ႇႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တီႈၼႃႈႁိူၼ်းတႃယေး ယိင်းလႄႈၸၢႆး ၸၢႆးလႄႈယိင်း တႅပ်းတတ်းၸႂ် တေႃႇၶူဝ်းလဵင်ႉယူႇၵိၼ်ၵၼ် ပဵၼ်ၽူဝ်ပဵၼ်မေးၵေႃႈယဝ်ႉ ၶႂၢၵ်ႈတၢင်းမၢၵ်ႈမီးၸီးပွႆးယေး ႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ တၢင်းလီတၢင်းမျၢတ်ႈ ဢၢင်ႈဢၢၼ်းဢဵၼ်ဢၢၼ်းယိူင်းမၢႆ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ၼင်ႇႁိုဝ်ႁဝ်းၶႃႈတေၶိုၼ်ႈယႂ်ႇတူဝ်ႈတွၼ်း ၼင်ႇႁိုဝ်ႁဝ်းၶႃႈတေလီသေဢွၼ်တွၼ်းသေၵဝ်ႇ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ၸိုၼ်ႈသႃႇသယႃႇသိူဝ်းၸႂ် မိူဝ်ႈလႂ်ၽႃႇသႃႇလႂ် ၸွမ်းမိူင်းလႂ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈတူၵ်းတၢင်းတုၵ်ႉၶယၢပ်ႇၵိၼ်း ယိင်းလႄႈၸၢႆး ၸၢႆးလႄႈယိင်း ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်ငိူင်ႉဝႄႈ ၼႂ်းဝၼ်းပႅတ်ႇၶႃႈ ဝၢၼ်ႈၵႃႈသွမ်းၼႃး ၵဵဝ်ႇၸႃး ၽုၺ်ႇပၢင်လိၵ်ႈပၢင်တြႃး ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ၵေႃႈယဝ်ႉ တီႈၸႃႉႁေႃလူတ်ႉလႃးၵႃးၶီႇၵေႃႈယဝ်ႉ ဝၼ်းပႅတ်ႇၼၼ်ႉ ပိူၼ်ႈလႄႇၵၼ်လႃးလႃး ပီႈၼွင်ႉတႆးႁဝ်းၶႃႈၼေႃႈ။ မွင်ၵေႃႉၵေႃႈ ဢမ်ႇမီးတီႈပိုင်ႈဢိင်ဢႃးၵူဝ်း ဢမ်ႇမီးတီႈထၢမ် ဢမ်ႇမီးတီႈတွင်ႈထၢမ် ဢမ်ႇမီးတီႈတိူင်ႇပၢင်ႇ ၵေႃႈလႃႈလီႁဵတ်းၵႂႃႇ ပၼ်ႇၵႂႃႇပၼ်ႇမႃး ၼႂ်းၵမ်ႇၽႃႇ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ ပဵၼ်ဢၼ်ၵၢတ်ႈဢၼ်ၵျႃႉ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ် ပီလႂ်လိူၼ်လႂ် ဝူင်ႈလႂ်ဝၼ်းလႂ်သေတႃႉၼႆၵေႃႈ ၵႃႈမီးလမ်းၶမ်းမီးႁေၵျၢပ်ႈ မွင်ၵေႃႉပေႃးမႃးႁၼ်ၵမ်းလိုၼ်း ႁူဝ်း လုၵ်ႈဢွၼ်ႇၸႃႉၸိူဝ်းၼႆႉ ၵႃႈပၢၼ်လုၵ်ႈလၢၼ်ၵဝ်လူးၼႆႉ ၶဝ်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးပိူၼ်ႈ ပေႃးမီးႁိူၼ်းယေး တီႈယူႇတီႈၵိၼ်ၵၼ်ယဝ်ႉ။ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇ ဝႃႇသၼႃႇ ပၢၼ်ပဵၼ်ၵူၼ်း ၸၢတ်ႈဢွၼ်ႇလႄႈပၢၼ်ဢွၼ်ႇ ၵွပ်ႈပိူဝ်ႈမွင်ၵေႃႉ တႃႇၼ သီႇလ ၽႃႇဝၼႃႇ ဢမ်ႇႁူႉၸၵ်း ဢမ်ႇႁဵတ်းႁၢင်ႈသၢင်ႈပွင်ႁေ ပေႃးၵိူတ်ႇပဵၼ်ၵူၼ်းမႃးၵေႃႈ ၵုမ်ႇလူၺ်ႈ ပႂ်ႉတုၵ်ႉပႂ်ႉယွၼ်းၵိၼ်ပိူၼ်ႈမဵဝ်းလဵဝ်။ တႃႇတီႈတေႁူႉၸၵ်းမႅင်ႇပၼ် တႃႇတီႈတေလႆႈသၢင်ႈတႃႇၼ တႃႇတီႈတေလႆႈလူလွမ်လုမ်းလႃး ၵျၢင်ႉၵမ်သီႇလ တႃႇတီႈတေလႆႈၶဝ်ႈၽႃႇဝၼႃႇၵမ်ႇမထၢၼ်း ၽႃႇဝၼႃႇပႃႇရမီႇ ဢမ်ႇလႆႈႁဵတ်းႁေပွၵ်ႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးတၢင်းၵျၢင်ႉလီ ၵမ်လီဝၼ်းလီဝၼ်းပႅတ်ႈ တႃႇႁဝ်းတေႁဵတ်းႁၢင်ႈသၢင်ႈပွင် တၢင်းလီတၢင်းမျၢတ်ႈလႂ်ၵေႃႈယဝ်ႉ လေႃးၵီႇယပိင်ႇၺႃႇ ပဵၼ်ပုၼ်ႈၽွၼ်းလီ တၢင်းလေႃးၵုတ်ႉတရပိင်ႇၺႃႇ ပဵၼ်ပုၼ်ႈၽွၼ်းလီၼႃႇ ပၢၼ်ပဵၼ်ၵူၼ်း ထိုင်လႆႈသိုပ်ႇၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ်ႁႃႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈၺႃး ဝၼ်းၵျႃႇသပတေးလႄႈ ၸၼေႇၽတ်းလႄႈ သဝ်သဝ်လႄႈၽတ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမိူဝ်ႈၼႆႉ တၢင်းလီတၢင်းမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ႁပ်ႉလုၵ်ႈၵိၼ်ၸၢင်ႈၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ထႅင်ႈ တၢင်းတေဢမ်ႇလီယူႇၼႂ်းပႃႇထိူၼ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၼ်ႉတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၼ်ႉတၢင်းတႂ်ႈ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉတႅပ်းသိုဝ်ႉ မႆႉတူင် မႆႉၵွၼ် မႆႉၽႅၼ်ႇ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း မႆႉႁူဝ်ႉ မႆႉႁိူၼ်း မႆႉသဝ်ၵေႃႈယဝ်ႉ ဢမ်ႇပဵၼ်ပုၼ်ႈၽွၼ်းလီ ၽီၵိၼ်မႃႉၶႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ပေႃးဢဝ်ၸွမ်းၼႂ်းလိၵ်ႈသၢင်ႇၵျၢၼ်ႇဝႃႈ ဢဝ်ၸွမ်းၵၢၼ်လႅၵ်ႈလၢႆႈ ပီၵေႃးၸႃႇ ဢဝ်ၸွမ်းဢႃႇၼႃႇ လိူၼ်လၢဝ် တီႈယူႇၼိူဝ်ၵၢင်ႁႃႇယဝ်ႉ။ ဝၼ်းမိူဝ်ႈၼႆႉ ပိူၼ်ႈႁွင်ႉဝႃႈ ပဵၼ်ဝၼ်းပၢၵ်ႇပီ ဝၼ်းႁူဝ်ပီၶႃႈ။ ၵွပ်ႈပိူဝ်ႈဝႃႈ ပီပိုင်ႈပီဢိင် ငူးဢွၼ်ႇတေၸႃႉမႃး ဢုပ်ႉပိူင်ႇမိူင်းၶူင်းၵၢင် ၼႂ်းမိူင်းၵူၼ်း တႄႇမိူဝ်ႈဝႃးမႃးယဝ်ႉ။ ပေႃးပဵၼ်ဝၼ်းမိူဝ်ႈၼႆႉ ပိူၼ်ႈႁွင်ႉဝႃႈ ပဵၼ်ဝၼ်းပၢၵ်ႇပီ ဝၼ်းႁူဝ်ပီၶႃႈ။ ၶိူဝ်းတႆးႁဝ်း တီႈႁဝ်းၶႃႈၼပ်ႉယမ် ဢႃႇၼႃႇၼမ်ႉတွၼ်းၽွၼ်းလီ လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇ လိူၼ်လွင်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ တွင်ႈထၢမ်တီႈတႆႈပၼ် လုၵ်ႈလၢင်းလုၵ်ႈလၢၼ်ၶႃႈ။ ၼႂ်းၽွင်းယၢမ်း ၵွပ်ႈပိူဝ်ႈဝႃႈ သုၵ်ႉယုင်ႈၼႃႇ မွင်တီႈမွင်တၢင်း ၵႂၢမ်းတၼ်းၶိုတ်းပိူၼ်ႈ ဢမ်ႇတၼ်းလႆႈၵူဝ်းၵႆႇတႆႈ မိူဝ်ႈၽွင်းယၢမ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁုင် သၢင်းၵျၢၼ်ႇလွင်ႈ မိူဝ်ႈၽွင်းယၢမ်းသၢင်းၵျၢၼ်ႇၶိုၼ်ႈ တႃႇဝုၼ်ႇပုၼ်ႈၽွၼ်း တေတႆႈလႆႈၼေႃႈ။ မီးဝၼ်းသွၵ်ႉၵျႃႇၶႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 18 ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 18 လိူၼ် 5 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ၽွၼ်းလီၽွၼ်းၵျႃႉ တႃႇတီႈတေၵေႃႇတင်ႈပုၵ်းတင်ႈႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 20 လိူၼ် 5 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 23 လိူၼ် 5 လွင်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီၶႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 25 လိူၼ် 5 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပဵၼ်ဝၼ်းၽိတ်ႈ ၵွပ်ႈပိူဝ်ႈဝႃႈ လိူၼ် 5 တေၵႂႃႇလပ်းႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် တီႈ 26 လိူၼ် 5 လွင်ႈ 14 ၶမ်ႈ ဝၼ်းၼၼ်ႉ တႆႈပႅတ်ႈ လွႆးပႅတ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပၢတ်ႈထၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇဢၼ်လႂ် တီႈမၼ်းပဵၼ် ၵဵဝ်ႇဢိုၼ်ၵဵဝ်ႇပိူဝ်ႉ ၶေႃႈဢိုၼ်ၶေႃႈပိူဝ်ႉ ၶေႃႈပီၶေႃႈလိူၼ် ၶေႃႈဝၼ်းၶေႃႈယၢမ်း ၵဵဝ်ႇပီၵဵဝ်ႇလိူၼ်ၵဵဝ်ႇယၢမ်း တီႈမၼ်းပဵၼ်ပုၼ်ႈၽွၼ်းလီတႃႇတူဝ်ႁဝ်း ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင် တူၵ်းထွင်ႇဝၢၼ်ႈမိူင်းလႂ် ယူႇၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ် ၼႃႈၵၢၼ်လႂ် ၼင်ႇႁိုဝ်ႁဝ်းၶႃႈတေႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ တၢင်းၸိၼ်ႇသႃႇ တၢင်းသႃႇယႃႇသိူဝ်းၸႂ် ႁဵတ်းလွင်ႈလႂ် ၼင်ႇႁိုဝ်ႁဝ်းၶႃႈတေႁဵတ်းမႃးႁႃလႆႈ လႆႈၸႂ်ႉၸၢမ်းႁပ်ႉၶၢမ်ႇၽွၼ်းလီသေလႄႈ ဢမ်ႇမီးၽႂ်ၸွမ်းႁုပ်ႈသိမ်းႁုပ်ႈၶႆႈဢဝ်ၶိုၼ်း ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းမႆႇၶႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ ပေႃးပဵၼ်တီႈၵျွင်း တီႈၵျွင်းဝတ်ႉၽြႃးသိင်ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ။ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉ ပူႇၸေႃႇတီႈၼၼ်ႈ။ ပီႈၼွင်ႉၸွမ်တွင်း တၢင်းလွႆတဝ်ႉ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃႈၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈလိမ်း မႄႈတႅင်ၶႃႈ ၵႂႃႇပူႇၸေႃႇၸမ်ဢိတ်းၼိုင်ႈ မိူဝ်ႈလဵဝ်ၼႆႉၼေႃႈ။ ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸိုဝ်ႈဝႃႈ သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၽူႈမီးၼမ်ႉၵမ်ႇ ၸတႃႇဝႃႇသၼႃႇ ဢူၼ်းပိူဝ်ႉ ၼႂ်းၽွင်းယၢမ်းပီၼႆႉ ပဵၼ်ၵူၼ်းၵျႃႇသပတေး ဝၼ်းၽတ်း ယဝ်ႉၵေႃႈ ဢင်ႇၵႃႇလႄႈ ၸၼေႇ ၵၢၼ်းလႄႈ သဝ် ဢၼ်ၼႆႉၵေႃႈ မီးတၢင်းၽင်သတိပႃး ၵူဝ်လႆႈႁူပ်ႉထူပ်းၺႃး ၶီႇၵႃးၸွမ်းပိူၼ်ႈ ႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ၸႃႉၸိူဝ်းၼႆႉလႄႈ ၵၢင်ၶမ်ႈၵၢင်ၶိုၼ်းၸွမ်းပိူၼ်ႈ ၵႆႉၺႃးလွင်ႈမၢပ်ႇမႂ်ႇၸွမ်းမႃး ၸႃႉၸိူဝ်းၼႆႉၶႃႈ။ ဢၼ်ၼႆႉ ၵဵဝ်ႇလူၺ်ႈလွင်ႈလုၵ်ႈဝၼ်း။ လုၵ်ႈဝၼ်း ၵမ်ႇၸတႃႇဝႃႇသၼႃႇလီ ပီၼႆႉ ပဵၼ်ၵူၼ်းပွၵ်ႈတေႃႇႁူး ဝၼ်းပုတ်ႉ တၢင်းၵၢင်ဝၼ်းလႄႈ ၵၢင်ၶိုၼ်း ယႃႇႁူႉ ပီႈၼွင်ႉႁဝ်းၶႃႈ။ ၵၢင်ၶိုၼ်းၵေႃႈ ယႃႇႁူႉ ၽူႈမီးၵမ်ႇၸတႃႇဝႃႇသၼႃႇလီ တႃႇတီႈတေတႄႇၸႃႉ ႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ၶႂၢၵ်ႈတင်ႈ မၢၵ်ႈမီးၸီးပွႆး ယေးၽူဝ်မေး တေတႅပ်းတတ်းၸႂ် ႁဵတ်းလွင်ႈလႂ် ပီၼႆႉ ပဵၼ်ပုၼ်ႈၽွၼ်းလီ တေႃႇၵမ်ႇၸတႃႇဝႃႇသၼႃႇ လုၵ်ႈဝၼ်း ပွၵ်ႈတေႃႇႁူး ၵၢင်ဝၼ်းလႄႈ ၵၢင်ၶိုၼ်း ယႃႇႁူႉပႃး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင်ၶႃႈ ပူႇၸေႃႇၵူဝ်းၵႂႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း မိူဝ်ႈၼႆႉပဵၼ်ၵျႃႇသပတေး ဝၼ်းၽတ်းၶႃႈ။ ၵူၼ်းၵျႃႇသပတေး ဝၼ်းၽတ်း တေသိုဝ်ႉလူတ်ႉလႃးၵႃးၶီႇ သီထူင်ပႅၵ်ႉ တိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ၺႃးဝၼ်းၵျႃႇသပတေး ဝၼ်းၽတ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်သွင်ၸႂ် သီလမ်သီၵမ်ႇထဝ်ႈ သီသွမ်ႇထဝ်ႈ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈဝႃႇသၼႃႇႁဝ်းၶႃႈ တေၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ လေႃးၵီႇယပိင်ႇၺႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လွင်ႈႁၢင်ႈၶိူင်ႈ လွင်ႈဢၵျၢင်ႉပၢၼ်ပဵၼ်ၵူၼ်း ၵိရိယႃႇတၢင်းပဵၼ်ၵူၼ်း တေၸေႉၸုင်ၵႂႃႇၼႃႈ မၼ်းၵေႃႈလူဝ်ႇမီးၵိရိယႃႇ၊ ႁဝ်းႁဵတ်းၶဝ်ႈႁဵတ်းၽၵ်းၵေႃႈလူဝ်ႇမီးၵိရိယႃႇ၊ သႃႇသၼႃႇ ပုတ်ႉထသႃႇသၼႃႇၵေႃႈလူဝ်ႇမီးၵိရိယႃႇ၊ မီးသႃႇသၼႃႇမဵဝ်းလဵဝ် ဢမ်ႇမီးၵိရိယႃႇ ဢမ်ႇမီးတၵႃႇ ဢမ်ႇမီးသြႃႇ ဢမ်ႇမီးၵပီႇ ဢမ်ႇမီးၸဝ်ႈသၢင်ႇ ဢမ်ႇမီးမုၼ်ၸဝ်ႈ ဢမ်ႇမီးမုၼ်ၸၢင်း သႃႇသၼႃႇၵေႃႈဢမ်ႇႁိူဝ်ႈႁိူင်းပိူင်းသႂ်လႆႈ။ မၼ်းပဵၼ်ၼင်ႇၼႆၶႃႈ။ ပၢၼ်ပဵၼ်ၵူၼ်းၵေႃႈမိူၼ်ၼင်ႇၵၼ်ၼေႃႈ၊ ႁဝ်းယူႇၼႂ်းလေႃးၵီႇယ ၼင်ႇႁိုဝ်တေပဵၼ်လေႃးၵီႇယပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်ႁဝ်းတေဢမ်ႇၽိတ်းပိူင်ႈႁိူင်းၵိူင်း ပႃးၼႂ်းၶေႃႈပိၺ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မိတ်ႉသႃႇ မုသႃႇဝႃႇတ သုရမေႇရယ တေလီတေၵျႃႉ ဢမ်ႇလႆႈၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း ၼၼ်ႉၶႃႈယဝ်ႉ။ ၸႃႉၸိူဝ်းၼႆႉ မၼ်းပဵၼ်ၵိရိယႃႇတၢင်းပဵၼ်ၵူၼ်းႁဝ်း။ မိူၼ်ၼင်ႇလွင်ႈသီၵေႃႈ မီးတၢင်းဢယေးယႂ်ႇ။ ၵူၼ်းၵျႃႇသပတေး ဝၼ်းၽတ်း ဢႃႇၼႃႇဝႃႇသၼႃႇပႃႇရမီႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်သွင်ၸႂ် သီသွမ်ႇၼုမ်ႇၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ပိူၼ်ႈလႄႇၵၼ်သုင်သွင်ၸႂ် သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း။ ပေႃးႁႂ်ႈမီးမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်သွင်ၸႂ် သီၶၢဝ် သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ ၵၢမ်ႇၸတႃႇဝႃႇသၼႃႇၵူၼ်း ၵျႃႇသပတေး ဝၼ်းၽတ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉၼေႃႈ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပူႇၸေႃႇတီႈၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇလႆႈတီႈၼၼ်ႈၶႃႈ။ မူင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မိူဝ်းတီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင် ပူႇၸေႃႇလႆႈတီႈၼၼ်ႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ဢမ်ႇၼၼ်ႁွင်ႉဝႃႈ သႅင်ႇဢဵင်းၽိမ်ႇ ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉမိူင်းပၢႆးၶႃႈ ပူႇၸေႃႇၵူဝ်းၵႂႆႇလႆႈ ၼႂ်းဝဵင်းၼွၵ်ႈဝဵင်း တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပူႇၸေႃႇလႆႈတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်း ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ ပူႇၸေႃႇၵူဝ်းၵွႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၵုမ်ႇလူၺ်ႈဢဝ်ငိုၼ်းဢဝ်ၶမ်း ၵုမ်ႇလူၺ်ႈႁူမ်ၸူမ်းႁပ်ႉတွၼ်ႈ ၶႅၵ်ႇဢၵၼ်ႇတုၵႃႇ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ႁၼ်လုၵ်ႈလၢင်းလုၵ်ႈလၢၼ် လုၵ်ႉတၢင်ႇတီႈတၢင်ႇလႅၼ် တၢင်ႇဝၢၼ်ႈတၢင်ႇမိူင်း လုၵ်ႈတဵမ်ဝၢၼ်ႈလၢၼ်တဵမ်မိူင်း ပႃးၵၼ်မႃးလႄႇၸႂ်ႁႃ တေႃႇပေႃးလိုမ်း ဢမ်ႇလႆႈၵူဝ်းၵွႆႇတႆႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၶႃႈၼေႃႈ။ မွင်ၸဝ်ႈမွင်ပႃး ပေႃႈထဝ်ႈမႄႈထဝ်ႈ ဢလူဝ်း ပေႃးလိုမ်းၵိၼ်ၶဝ်ႈ ဢမ်ႇတွင်ႉမႆႈၶဝ်ႈ ၸူမ်းသိူဝ်းလုၵ်ႈလၢၼ်မႃးတဵမ်ဝၢၼ်ႈ ၼၼ်ႉၼေႃႈ။ ၼႆႉတၢင်းၸူမ်းသိူဝ်းၶွင်ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပူႇၸေႃႇၵူဝ်းၵွႆႇလႆႈၼေႃႈ။ ဝၢႆးသၢင်းၵျၢၼ်ႇၶိုၼ်ႈၼႆႉၵေႃႈ မီးဝၼ်းထီႉ 18 ဝၼ်းထီႉ 20 ၶႅမ်ႉၼႃႇၶႃႈ ၸမ်ၸမ်ၼႆႉ ပီႈၼွင်ႉႁဝ်းၶႃႈ ဝဵင်းလမ်းပၢင်း ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ယူႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်း တႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼမ်ႉၵႂၢမ်းပုၵ်ႈၼႆႉ တီႈလႆႈတုၵ်းယွၼ်းၵၼ်မႃး ၼမ်ႉတႃၵိုင်ႇမိူင်း ပီႈၼွင်ႉႁဝ်းၶႃႈၼေႃႈ။ ပွင်ႇဝႃႈႁႅင်းလႃႇ ပွင်ႇဝႃႈပၢၼ်ပဵၼ်ၵူၼ်းၼႆႉ ပေႃႈႁဝ်းၶႃႈ ဢမ်ႇမေႃလူလွမ်လုမ်းလႃး ဢမ်ႇမေႃၵျိူဝ်းၸႃး ႁႂ်ႈလုၵ်ႈလၢင်းၼၼ်ႉ လႆႈမေႃလိၵ်ႈမေႃလၢႆး လႆႈမီးတၢင်းယဵၼ်ႇငႄႈ ႁူႉၵႂၢမ်းပေႃႈၵႂၢမ်းမႄႈ။ ပေႃႈမႄႈမီးပိင်ႇၺႃႇယဝ်ႉ ၵႆႉႁဵတ်းႁႂ်ႈလုၵ်ႈလၢင်းလုၵ်ႈလၢၼ် ပဵၼ်ၵူၼ်းတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ ၸွမ်းၸႂ်ၵူႈသမ်ႇၵူႈလွင်ႈ ဢမ်ႇၸွမ်းၸႂ်ၵေႃႈပဵၼ်လႆႈ ႁဵတ်းႁႂ်ႈပေႃႈမႄႈၼၼ်ႉ လႆႈတုၵ်ႉၶတူဝ် တုၵ်ႉၶၸႂ် တုၵ်ႉၶတူဝ် ႁႃလဵင်ႉတၢၼ်ႇလႂ် ဢမ်ႇမီးတီႈပဵင်းပေႃးလႆႈသေပွၵ်ႈ တုၵ်ႉၶၸႂ် ဢဝ်တၢင်းမႆႈမႃးပၼ်ပေႃႈမႄႈယူႇတႃႇသေႇ။ ၵႂၢမ်းပုၵ်ႈၼႆႉ ထိုင်လႆႈၶိုင်ပွင်ဢွၵ်ႇမႃးဝႃႈ ၼမ်ႉတႃၵိုင်ႇမိူင်း ထွမ်ႇယိၼ်းၸွမ်းၵၼ်ၶႃႈ။ ၸိူဝ်းၸႃႉတိုၵ်ႉပဵၼ် ပေႃႈၵူၼ်းမႄႈၵူၼ်း တေလႆႈလူလွမ်လုမ်းလႃး ႁူႉၸၵ်းၶျေႃႉယွမ်းတေႃႇၵၼ် ဢဝ်တၢင်းမိုတ်ႈၵိုဝ်း တၢင်းပဵၼ်ပေႃႈပဵၼ်မႄႈ ယူႇလူၺ်ႈၵၼ် ၼႂ်းၵမ်ႇၽႃႇလေႃးၵ တေလီတေၵျႃႉ။ ဢမ်ႇၸႂ်ႈဝႃႈ ပေႃႈမႄႈတေထုပ်ႉပေႃႉႁႅမ်ငႅၼ်း ပွႆႇႁႂ်ႈလုၵ်ႈလၢင်းလုၵ်ႈလၢၼ် ပႅတ်ႈဝၢၵ်ႈပႅတ်ႈဝိူဝ် ဢမ်ႇလူလွမ်လုမ်းလႃးသေလႄႈ ၵမ်းလိုၼ်းသုတ်းမႃး သမ်ႉမႃးဢထၢင်ႇယႂ်ႇတေႃႇလုၵ်ႈလၢၼ် မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ ယူႇယူႇၵိၼ်မဝ်ႇ မိူဝ်ႈႁဝ်းတိုၵ်ႉဢွၼ်ႇ ဢမ်ႇလူဝ်ႇၶီသင် ယူႇႁူမ်ႈငဝ်းပေႃႈမႄႈ။ တေႃႈလဵဝ် ႁဝ်းႁႃးၵေႃႈ ယႂ်ႇမႃးယဝ်ႉ ထုၵ်ႇလီဢဝ်ၵႂၢမ်းမႄႈတင်းပေႃႈ လႅတ်ႇဢွၵ်ႇၵၢင်လွႆ သင်မိူင်းလႅင်းၼႆႉ လႄႈလႄႈ ႁွၼ်ႁွမ် ဢမ်ႇဢဝ်ၵႂၢမ်းပေႃႈမႄႈ လိူဝ်သေမီးမႃး လုၵ်ႈၸၢႆးဢွၼ်ႇၵေႃႉၼိုင်ႈ ၵုမ်ႇလႆႈႁႆႈၸွမ်း ၵူႈဝၼ်းၶမ်ႈယူႇယဝ်ႉ။ ၼမ်ႉတႃၵိုင်ႇမိူင်း တူၵ်းၵွပ်ႈလုၵ်ႈၸၢႆးၽၢႆႇဢွၼ်ႇမၼ်း ၵိၼ်ၽိၼ်ႇၽိူၵ်ႇမိူဝ်းၸွမ်းၵူၼ်း မိူဝ်ႈၵူၼ်းလိူင်ႇယူႇယဝ်ႉ ၵုမ်ႇလႆႈတၢႆ ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း။ ၼမ်ႉတႃယွတ်ႇတူၵ်း ၸွမ်းလူၺ်ႈလုၵ်ႈၸၢႆး ဢၢႆႈဢွၼ်ႇမၼ်း။ ၵႂၢမ်းမႄႈသင်မီးမႃးၵေႃႈ လုၵ်ႈၸၢႆးသမ်ႉဢမ်ႇဢဝ် ယၢပ်ႇၸႂ်ၸွမ်း ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း။ ယူႇယူႇၵိၼ်မဝ် မိူဝ်ႈႁဝ်းတိုၵ်ႉဢွၼ်ႇ ဢမ်ႇလူဝ်ႇၶီသင် ယူႇႁူမ်ႈငဝ်းပေႃႈမႄႈ။ တေႃႈလဵဝ် ႁဝ်းႁႃးၵေႃႈ ယႂ်ႇမႃးယဝ်ႉ ထုၵ်ႇလီဢဝ်ၵႂၢမ်းပေႃႈတင်းမႄႈယူႇယဝ်ႉ။ ၼမ်ႉတႃၵိုင်ႇမၢင်တူၵ်း ၵွပ်ႈလုၵ်ႈၸၢႆးၽၢႆႇဢွၼ်ႇမၼ်း ၵိၼ်ၽိၼ်ႇၽိူၵ်ႇမိူဝ်းၸွမ်းၵူၼ်း မိူဝ်ႈၵူၼ်းလိူင်ႈယူႇယဝ်ႉ ၵုမ်ႇလႆႈတႃ ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း။ ၼမ်ႉတႃယွတ်ႇတူၵ်းၸွမ်းလူၺ်ႈ လုၵ်ႈၸၢႆးၽၢႆႇဢွၼ်ႇမၼ်း။ ၵႂၢမ်းမႄႈသင်မီးမႃးၵေႃႈ လုၵ်ႈၸၢႆးသမ်ႉဢမ်ႇဢဝ် ယၢပ်ႇၸႂ်ၸွမ်း မႆႈၸႂ်ၸွမ်း လုၵ်ႈၸၢႆးဢွၼ်ႇမၼ်း။ လႅတ်ႇဢွၵ်ႇၵၢင်လွႆ သင်မိူင်းလႅင်းၼႆႉ လႄႇလႄႇႁွၼ်ႇႁွၼ်ႇ ဢမ်ႇဢဝ်ၵႂၢမ်းပေႃႈမႄႈ လိူဝ်သေမီးမႃး လုၵ်ႈၸၢႆးဢွၼ်ႇၵေႃႉၼိုင်ႈ ၵုမ်ႇလႆႈႁႆႈၸွမ်း ၵူႈဝၼ်းၶမ်ႈယူႇယဝ်ႉ။ ဢေႃႈၶႃႈ ၸူမ်းၸေႇတေႇၶႃႈၵၼ်တေႃႇတေႃႇ ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းမႄႈဢၢႆ တႃႈတွၼ်ႈ ပီႈၼွင်ႉမိူင်းၽၢင် ပီႈၼွင်ႉၵဵင်းလၢဝ် မႄႈတႅင် ပေႃႈထဝ်ႈ တီႈယူႇတၢင်းဝဵင်းပႃႇပဝ်ႇ မႄႈထဝ်ႈတီႈယူႇတၢင်း ဢၼ်ၼႆႉၶႃႈ မႄႈၸူဝ်ႈသၼ်သၢႆး ၼွင်ႉယိင်းၼွင်ႉၸၢႆးႁဝ်းၶႃႈ လႆႈၸုၵ်းလႆႈလၢပ်ႈၵၼ် ပေႃးဢမ်ႇလၢတ်ႈထိုင်ၵၼ်ႁေ ဢိတ်းဢွတ်း ပေႃးၸေးလေးၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်ႈဢွၼ်တၢင်းဝႃႈ တေဢမ်ႇလၢတ်ႈထိုင်ယဝ်ႉ ၵူၺ်းၼႃႇ ပီႈၼွင်ႉႁဝ်းၶႃႈၵေႃႈ ၶႂ်ႈလႆႈၵုသူဝ်ႇၼေႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ် ဢမ်ႇဝႃႈလႆႈႁူဝ်ႁဵင် ႁူဝ်သွင် ႁူဝ်သႅၼ် ႁူဝ်လၢၼ်ႉသေတႃႉၼႆၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ဢဵၼ်ဢၢၼ်းတီႈတေတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း ဢဵၼ်ဢၢၼ်းတီႈလႆႈလဵင်ႉၸဝ်ႈတီႈၸဝ်ႈတၢင်း မိူဝ်ႈၽုၵ်ႈၼႆႉ ၶႅမ်ႉၼႃႇၶႃႈ လွင်ႈလဵင်ႉၸဝ်ႈတီႈၸဝ်ႈတၢင်း ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း ပေႃးတေၽၢၵ်ႇဝႆႉၼႂ်းပၢၼ်ငိုၼ်း ပေႃးပဵၼ်ဝၼ်းႁူဝ်ၶဝ်ႈ တေၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 20 ၼႂ်းဝၼ်းလိူၼ် 5 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃးၼၼ်ႉၼေႃႈ။ ၵူၺ်းၼႃႇ ဝၼ်းၼၼ်ႉ ဢမ်ႇလႆႈလဵင်ႉၸဝ်ႈတီႈ မၼ်းပဵၼ်ဝၼ်းသိၼ်ဝၼ်းၽြႃး လဵင်ႉမိူဝ်ႈၽုၵ်ႈၼႆႉ ၶႅမ်ႉလီၼႃႇ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈၸုၵ်းလႆႈလၢပ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၽႄပဵၼ်သၢမ်ပုၼ်ႈၼေႃႈ ပုၼ်ႈၼိုင်ႈၵေႃႈ ႁူႉၸၵ်း 10 ၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇတူဝ်ၸဝ်ႈၵဝ်ႇ တၢၼ်ႇလီၵၼ်တေႃႇတေႃႇ ပေႃႈတေႃႇမႄႈၼႄႇ ၸႃႉၸိူဝ်းၼႆႉ ၽူႈမီးၵုင်ႇမီးမုၼ်တေႃႇႁဝ်း ပိူၼ်ႈယၢမ်ႈပၼ်ပိင်ႇၺႃႇ တၢင်းႁူႉတၢင်းမေႃ တၢင်းၶႅၼ်ႇတၢင်းလူင်ႉလႅၼ်ႇ တၢင်းႁိူဝ်ႈႁိူင်းပိူင်းသႂ်ပၢၼ်ႁဝ်း လူဝ်ႇယွၼ်းၵၼ်တေႃႇတေႃႇပိူၼ်ႈ ၵႃႈႁိုဝ်ၵေႃႈလႆႈ ဢဝ်ၵမ်ႇၸေႇတၼႃႇႁဝ်းပဵၼ်လႆႈ။ ပေႃးႁဝ်းၵႂႃႇၺႃးသြႃႇသမႃး ပိူၼ်ႈမၵ်းပိူၼ်ႈၶၢၼ်းဝႃႈ မႂ်းတေလႆႈဢဝ်ငိုၼ်းသွင်မႃးပၼ်ၶဝ် တေလႆႈဢဝ်ငိုၼ်းသႅၼ်ငိုၼ်းလၢၼ်ႉမႃးပၼ်ၶဝ် ဢၼ်ၼၼ်ႉၵေႃႈဝူၼ်ႉဢဝ်လႃႈ ပီႈၼွင်ႉႁဝ်းၶႃႈ။ ၸေႇတၼႃႇပဵၼ်ၼင်ႇႁိုဝ်ၼၼ်ႉၵေႃႈ ပီႈၼွင်ႉတႆးႁဝ်း တႅပ်းတတ်းၸႂ်ဢဝ်ၵေႃႉလဵဝ်။ ပရိယတ်ႉတိသႃႇသၼႃႇ ပိင်ႇၺႃႇၺၢၼ်ႇ ၶဝ်ႈသၢၼ်ႁႂ်ႈမေႃလိူၵ်ႈ ၶဝ်ႈပိူၵ်ႇႁႂ်ႈမေႃယွႆႈ တူၺ်းဝႃႈ ၸေႇတၼႃႇပဵၼ်ၼင်ႇႁိုဝ်ၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ 10 ၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ဢမ်ႇၸႂ်ႈလႆႈဝႃႈ လႆႈမႃးတၢၼ်ႇႁိုဝ် တေႃႉလူႇတင်းသဵင်ႈ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ၶိုၼ်းတူၵ်းၽၢၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၼ်ႈတီႈသွင်ၵေႃႈ ႁူႉၸၵ်းၸႂ်ႉၸၢႆႇၼႂ်းႁိူၼ်းၼႂ်းယေး ၽူဝ်မေးႁဝ်းၸွင်ႇလႆႈၵိၼ်ဢိမ်ႇၼွၼ်းဢုၼ်ႇႁိုဝ် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်လႂ်မၼ်းလူဝ်ႇမူၼ်ႉမႄး ဢၼ်လႂ်ၼႃႈႁိူၼ်းတႃယေး မၼ်းပႆႇၸိုဝ်ႈၸႂ်ႈ ၼႂ်းႁိူၼ်းၵေႃႈ လူလွမ်လုမ်းလႃး ပီႈၼွင်ႉႁဝ်းၶႃႈ။ ၼင်ႇပၢတ်ႈသၢမ်ၵေႃႈ ႁူႉၸၵ်းႁွမ်သိမ်းၵဵပ်းဝႆႉ ၵဵပ်းငိုၼ်းၼႄႇ ၵဵပ်းပဵၼ်ၶမ်းၼႄႇ ၵဵပ်းပဵၼ်တီႈလိၼ်ၼႄႇ ဢလူဝ်ႇလူဝ်ႇ လွင်ႈၶမ်းတႄႉ ၸူမ်းၼႃႇၸူမ်းၸွမ်း ပီႈၼွင်ႉႁဝ်းၶႃႈ တီႈယူႇတၢင်းလွႆၶမ်းၼေႃႈ။ ႁဝ်းတႄႉယုမ်ႇ ပေႃႈၸေးလေး ယုမ်ႇမႃးႁိုင်ၼႃႇဝႃႈ 30 ၵျၢပ်ႈဢႃႈ။ ၼပ်ႉတွၵ်ႇဢဝ်ၵေႃႉလဵဝ်ၶႃႈ ဢမ်ႇပဵၼ်ငိုၼ်းၵႃႈႁိုဝ်ယဝ်ႉၼႃႇၼေႃႈ။ ပိူၼ်ႈႁွမ်ဝႆႉ သိမ်းဝႆႉ တင်းၼမ်တင်းၽူဝ်တင်းမေး ပိူၼ်ႈယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႈလႂ် ပိူၼ်ႈလႆႈပူႇၸေႃႇၵူဝ်းၵႆႇတႆႈ လိူၼ်သၢမ်ပၢတ်ႈႁႃႈပၢတ်ႈလူး။ မၼ်းႁဵတ်းႁႂ်ႈ တၢင်းပဵၼ်ယူႇၶွင်ပိူၼ်ႈၼႆႉ တၢင်းတုၵ်ႉၶယၢပ်ႇၵိၼ်းမၼ်းဢေႇသေ တၢင်းသုၶၶျၢမ်းသႃႇ သုၶၶျၢမ်းသႃႇ မၢၵ်ႈမီးလီပဵၼ် ၵတ်းယဵၼ်တိူဝ်းတွၼ်း ပိူၼ်ႈလႆႈၸႂ်ႉၸၢၼ်ႇ ၼမ်ၶိုၼ်ႈ ၵေႃႈၸူမ်းသိူဝ်းၸွမ်း။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇပူႇၸေႃႇလႆႈ တီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉၼေႃႈ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ။ ပီႈၼွင်ႉဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇ တၢၼ်ႇလႂ်သေတႃႉၼႆၵေႃႈ ပူႇၸေႃႇၵူဝ်းၵႆႇလႆႈတီႈလဵဝ် တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈတီႈလဵဝ်ဢေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ် လွႆဝၢႆး ဝီႇလွႆၸၢင်ႉ ပူႇၸေႃႇၵူဝ်းၵႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပီႇၸေႇ ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပူႇၸေႃႇၵူဝ်းၵႆႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ် ၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈလႆႈ ဝၼ်းႁၢင်ႈလီ ပေႃႈၸေးလေး။ ၵူၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ၵႂႃႇ သိုဝ်ႉႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ၊ ဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇ သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင် ပၢတ်ႈၼႆႉ ဢွင်ႇၼမ်ဢိတ်းၼႃႇ ပေႃႈၸေးလေး။ ၵုသူဝ်ႇၵေႃႈ လႆႈႁဵတ်းလိူင်ႇလီၼႃႇ ၼႃႇၼေႃႈ။ ၵွပ်ႈပိူဝ်ႈဢဝ်တၢင်းသတ်ႉထႃး ဢွၼ်ႁူဝ် ထူဝ်းတၢင်းလူင်းဢလၢင်း ပူႇၸေႃႇၵူဝ်းၵႆႇၼႆႉ ပိူၼ်ႈၸႂ်ႉပိင်ႇၺႃႇၺၢၼ်ႇၶႃႈ။ ၶဝ်ႈသၢၼ်မေႃလိူၵ်ႈ ၶဝ်ႈပိူၵ်ႇမေႃယွႆႈတူၺ်း ႁၼ်ဝႃႈ ဢၼ်လႂ်ပဵၼ်ၵုသူဝ်ႇ ဢၼ်လႂ်ပဵၼ်ဢၵုသူဝ်ႇ။ မိူဝ်ႈလဵဝ် ပိူၼ်ႈၵႂႃႇပူႇၸေႃႇတီႈတၢင်းတူၵ်းၵၢတ်ႇမႄႈမႃႇလႆး တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃႇလႆး ႁိမ်းၸဝ်ႈမိူင်း မႄႈမႃႇလႆးၼႆႉၶႃႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၵဵင်းမႆႇ တေၵႂႃႇတီႈၵျွင်းဝတ်ႉၽြႃးသိင် ၵေႃႈၵႂႃႇၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ၸပ်းၽၵ်းတူဝၢင်းၵျွင်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ။ ပီႈၼွင်ႉမိူင်းတႆးၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပူႇၸေႃႇၵူဝ်းၵႆႇလႆႈ တီႈတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 18 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး လိူၼ်ႁႃႈလွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ် ဝၼ်းမူၼ်ႈဝၼ်းသိူဝ်း ဝၼ်းလီဝၼ်းထုၼ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ၊ သၵ်ႉၵရဵတ်ႈပီတႆး 2119 ၼီႈ၊ ပီဢင်းၵိတ်ႉ 2025၊ ပီၵေႃးၸႃႇ 1387 ၶု၊ မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ပီပိုင်ႈပီဢိင်ၶႃႈ။ ယူႇမိူင်းဢိၼ်ႇတလိယ ၵေႃႈယူႇမိူင်းၵလႃးပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸေႇတီႇမႁႃႇပေႃးတိ ပုတ်ႉထၶယႃႇ ဢၼ်ၼႆႉယူႇမိူင်းၵလႃး။ ၵူၺ်းၼႃႇဝႃႈ တေမႃးၵူမ်ႈၵွမ်ႈၼွမ်းဝႆႈတီႈၵဵင်းမႆႇၵေႃႈလႆႈၶႃႈ၊ ယူႇတီႈၵျွင်းၸေႇတီႇၸဵတ်းယွတ်ႈ ဝတ်ႉၸဵတ်းယွတ်ႈ ဝဵင်းၵဵင်းမႆႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယူႇၸမ်ၸမ်ၵၼ် တၢင်းၽႄသီႇယႅၵ်ႈၶူင်သိง တၢင်းၽႄတီႈလိၼ်ၶမ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းလုၵ်ႉတၢင်းလွႆသုထဵပ်ႈ လူင်းမႃးတၢင်းသူၼ်သတ်း လူင်းမႃးတိၵ်းတိၵ်း ငွၵ်းမႃးၽၢႆႇသၢႆႉ တေယူႇၽၢႆႇသၢႆႉမိုဝ်းႁဝ်းၶႃႈ တီႈၵျွင်းဝတ်ႉၸဵတ်းယွတ်ႈ။ ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ်ၵူၼ်းလႂ် ၵိူတ်ႇပီငူးဢွၼ်ႇ ပႃးၵၼ်ၵႂႃႇ ၵူမ်ႈၵွမ်ႈၼွမ်းဝႆႈလႆႈ ပုတ်ႉထၶယႃႇ မိူင်းထႆး ဢမ်ႇၼၼ် တေၵႂႃႇတီႈမိူင်းၵလႃး မိူင်းဢိၼ်ႇတလိယၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းယူႇတီႈၼွၼ်း ဢမ်ႇလီတေၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၼၢင်းယိင်း ဢမ်ႇလီတေၸႃႉ တေၼႃႈႁိူၼ်းတႃယေး ႁပ်ႉၵိၼ်ၸၢင်ႈ လုၵ်ႈၵိၼ်ၸၢင်ႈ တီႈပဵၼ်ၼၢင်းယိင်း ႁပ်ႉၵူၼ်းၸႂ်ႉ ဢမ်ႇပဵၼ်ပုၼ်ႈၽွၼ်းလီ ၽီၵိၼ်ၵူၼ်းပႃး။ သုတ်းၶႃႈ ယူႇဝၢၼ်ႈလဵဝ် ဝဵင်းလဵဝ် ႁိူၼ်းလဵဝ် ၼႃႈၵၢၼ်လဵဝ်ၵၼ်ၼႆႉ ပီႈလႄႈၼွင်ႉ ၼွင်ႉလႄႈပီႈ တေသုတ်းမႃးယူႇၸွမ်းၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ လွင်ႈၵူၼ်း မၼ်းတေယႃႉတေႃႇၵဝ်းတေႃႇၵၼ် ငိူင်ႉဝႄႈၼေႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼႆႉ တေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၢႆးသေသၢင်ႇၵျၢၼ်ႇၶိုၼ်း ပႆႇလႆႈတႆႈ တေတႆႈမိူဝ်ႈၽုၵ်ႈၶႅမ်ႉၼႃႇ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ သိုဝ်ႈသတ်းလဵင်ႉလႆႈလီၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ၵွပ်ႈပိူဝ်ႈဝႃႈ ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ ပႅတ်ႇ ၸိုဝ်ႈသမၼယၢမ်း၊ ယၢမ်းလီလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ သီႇ ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ ၶၢႆႉၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႉၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇၵေႃႈ ၶႅမ်ႉလီၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃႇ လၢတ်ႈၼႂ်းတိုၵ်းၼႂ်းလွၵ်းပႃး ႁူပ်ႉထူပ်းၺႃးဝၼ်းမႁႃႇသလေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် တေမႃးလႄႇၸႂ်ႁႃႁဝ်း ၽၢၵ်ႇပိူၼ်ႈသိုဝ်ႉၸူၵ်ႈလၢပ်ႈမႃးပၼ်ပႃး ၶႅမ်ႉၼႃႇ။ ၼၼ်ႇတႃႇတိတ်ႉထိၶႃႈ တေၸႃႉၽုၺ်ႇသႅင်ၵႃႉၶၢႆ ၶူဝ်းၶုၼ်ႇ လုမ်းလွမ်လုမ်းလႃး သွၼ်ၼမ်ႉၸေႇတီႇၵွင်းမူး သွၼ်ၼမ်ႉၽြႃး ၶႅမ်ႉၼႃႇၶႃႈ။ ဢႃႇၼႃႇယႂ်ႇလႄႈၵုင်ႇယႂ်ႇ ၺႃးဝၼ်းလဵဝ်ၵၼ် ၼင်ႇႁိုဝ်ဢႃႇၼႃႇတေႁိုင်ပိုင်ႈသႂ်ၵႂႃႇၼႃႈ ၵုင်ႇမုၼ်ႁဝ်း တေႁိုင်ပိုင်ႈသႂ်ၵႂႃႇၼႃႈ သူးတွင်းတိူင်ႇတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ ၼုင်ႈၶူဝ်းလဵင်းမႂ်ႇၵေႃႈလႆႈလီၼႃႇၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 18 လိူၼ် 5 လွင်ႈ 6 ၶမ်ႈ ၶီႇႁိူဝ်ႈၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉၶႃႈဢေႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၶူးၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းတိူင်ႇ မိူဝ်ႈလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ ႁႂ်ႈလႆႈယူႇလီ ႁႂ်ႈလႆႈမၢၵ်ႈမီး ႁႂ်ႈလႆႈတူဝ်ႈတွၼ်းပုၼ်ႈၽွၼ်း သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႇမျွၵ်ႈပၼ် ႁႂ်ႈမီးၵၢမ်ႇၸတႃႇ ဝႃႇသၼႃႇ ၵႃႇယ ဝၸီႇမၼေႃးၵမ်ႇ ႁႂ်ႈႁိုင်ပိူင်သႂ် ယူႇၼႃႈၵၢၼ်လႂ် ၸိူဝ်ႉၶိူဝ်းလႂ် တီႈလႂ်သေတႃႉၼႆၵေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈၼၼ်ႉ မီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ မီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ႁွမ်သိမ်း မၢၵ်ႈမီးတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။